ၸွင်ႇမီးၶၼ်ႇထႃႇလူင် ၼိပ်ႉပၢၼ်ႇ။ ပေႃးဢမ်ႇမီးၶၼ်ႇထႃႇ ၸၢင်ႈဢပျေႃႇသင်။ ပေႃးဢမ်ႇမီးၶၼ်ႇထႃႇ မီးၼမ်ႉပျေႃႇသင်။ ရုပ်ႈၶၼ်ႇထႃႇၵေႃႈဢမ်ႇမီး၊ ၼၢမ်ႇၶၼ်ႇထႃႇၵေႃႈဢမ်ႇမီး၊ ၽူႈယိင်းၵေႃႈဢမ်ႇမီး၊ ၽူႈၸၢႆးၵေႃႈဢမ်ႇမီး၊ သၢင်းၶႅင်ၵဝ်ပႃး ၸိူင်ႉႁဝ်းၵႂႃႇတူၺ်းမိူဝ်ႈဝႃးၵေႃႈဢမ်ႇမီး။ ႁႃႉ ဢလူဝ်း ပၢင်ပွႆး ၵူႈၸၢၼ်ႈၸိူင်ႉၼႆၵေႃႈဢမ်ႇမီး ၼေႃႈ။ တြႃးၵေႃႈဢမ်ႇလႆႈထွမ်ႇ ၼိပ်ႉပၢၼ်ႇ ၸွင်ႇမီးသင်၊ ၵၢတ်ႇၵေႃႈဢမ်ႇမီး၊ ၽူႈယိင်းႁၢင်ႈလီၵေႃႈဢမ်ႇမီး၊ ၽူႈၸၢႆးႁၢင်ႈလီၵေႃႈဢမ်ႇမီး၊ ၵူၼ်းႁတ်းၵူၼ်းႁၢႆႉၵေႃႈဢမ်ႇမီး၊ ၵူၼ်းလီၵေႃႈဢမ်ႇမီး၊ မီး ၵုတရမ်ႇ ဢၵုတရမ်ႇ ၸႃႉႁၢမ်ႈမူတ်းမူတ်းလူင် ၼိပ်ႉပၢၼ်ႇ သမ်ႉၶႂ်ႈလႆႈႁိုဝ်။ ၸွင်ႇမီးငိုၼ်းၼႆပႅတ်ႈ ၶမ်းၶႅပ်းငေႃႈဢမ်ႇမီး၊ မီးသင်။ ၸွင်ႇမီးၶၼ်ႇထႃႇသင်ၼႆမဵဝ်း ၶိုဝ်းတေၵျေႃႇ မီးၼမ်ႉၵျေႃႇသင် ၶႂ်ႈလႆႈႁိုဝ် ၼိပ်ႉပၢၼ်ႇ။ ၶႂ်ႈလႆႈၶႃႈ။ ၶႂ်ႈလႆႈ။ ၸွင်ႇမီးၶၼ်ႇထႃႇၵျေႃႇလူင် ၶဝ်ၶႂ်ႈၵျေႃႇၼေႃႈ။ ၸွင်ႇၵျေႃႇလူင် ၼိပ်ႉပၢၼ်ႇ မီးငိမ်းယဵၼ်ၵူၺ်း မီးတဵတ်ႇယဵၼ်ၼႆ ၶႂ်ႈလႆႈတဵတ်ႇယဵၼ်ႁႃႉ။ မီးတဵတ်ႇယဵၼ်ဝႆႉ မီးတၼ်ႇတိသုၶဝႆႉ ၼိပ်ႉပၢၼ်ႇ။ ရုပ်ႈၶၼ်ႇထႃႇၵေႃႈ မီးဝူဝ်း မီးၵႂၢႆး မီးၵၢၼ်ၵျွင်း မီးမုၼ်ၸဝ်ႈ မီးမုၼ်ၸၢင်း မီးၽူႈယိင်းၽူႈၸၢႆး မီးတူၼ်ႈမႆႉတူၼ်ႈတွၵ်ႇ မီးပွႆးမီးလၢမ်း ပွႆးၶူးမေႃလူင် ၸိူင်ႉမိူဝ်ႈပဵၼ်ပွႆး ၸိူင်ႉမိူဝ်ႈဝႃး ၸိူင်ႉၼၼ်လႄႈ သင်ၸိူင်ႉၼၼ် မီးသင် ၵတ်းပီမိူင်း ၵတ်းယဵၼ်ဝႆႉ ၼိပ်ႉပၢၼ်ႇ။ ၵူၺ်းၼႃႇ ပေႃးဢမ်ႇပႆႇလႆႈတီႈငိမ်းယဵၼ်ၼႆ ၸိူင်ႉၼၼ် ပေႃးၼႆတႄႉ မီးၶၼ်ႇထႃႇ။ ပေႃးမီးၶၼ်ႇထႃႇၵေႃႈ မိူၼ်ႁိုဝ်ၼႆ မိူၼ်ႁဝ်းတေႃႈလဵဝ်ၼႆႉ မၼ်းယၢမ်ႈလူဝ်ႇတူၺ်းၵႆသင်ဢႃႈ။ ပဵၼ်ၶၼ်ႇထႃႇလူင် ၸိူင်ႉသူၵဝ်ႁႃးတေႃႈလဵဝ်ၼႆႉယဝ်ႉ။ ရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇၼႆႉ ၸူႉႁွမ်းပွင်ၵၼ် ၵႃႈဢၼ်ၶႂ်ႈပဵၼ် ငုပ်ႉငုပ်ႉၶွမ်ႈၶွမ်ႈ ပိၼ်ႈပိၼ်ႈပူၵ်းပူၵ်း ၵႃႈဢၼ်ၶႂ်ႈပဵၼ်ၼႃႇ ပေႃးယူႇၼႂ်းၼႆႉၼႆ ပွႆးၵေႃႈမီး ၵျေႃႇၸႃႉ ၶဝ်ပွႆးၶဝ်လၢမ်း ပွႆးၸၢတ်ႈပွႆးသႅင် ပွႆးၵၢတ်ႇပွႆးသႃႇ ၶဝ်ႈသွႆးၶဝ်ႈသဵၼ်ႈ ၵႃႈၶႂ်ႈၵိၼ် ၶူဝ်းၶူဝ်း ၵႃႈၶႂ်ႈၼုင်ႈ ၵျေႃႇၼႃႇ ငိုၼ်းၵေႃႈပုၺ်ႈ ၶမ်းၵေႃႈပုၺ်ႈ ၼႆႉ ပေႃးမီးၶၼ်ႇထႃႇၼႆ ၵျေႃႇဝႃႈၼႆဝႃႈ ၵျေႃႇဝႃႈ ၼိပ်ႉပၢၼ်ႇၼႆႉ မီးလူင် ငိမ်းယဵၼ်မူတ်းယဝ်ႉ။ ရုပ်ႈၶၼ်ႇထႃႇၵေႃႈငိမ်း ၼၢမ်ႇၶၼ်ႇထႃႇၵေႃႈငိမ်းယဝ်ႉ။ ပေႃးဢမ်ႇငိမ်း မိူၼ်ၼင်ႇသူၵဝ်ႁႃးတေႃႈလဵဝ်ၼႆႉ ပေႃးၼႆ ယွၼ်ႉပိူဝ်ႈမၼ်းတႄႇသၼ်ႇထေႇ ယွၼ်ႉပိူဝ်ႈတႄႇသၼ်ႇထေႇ ဢၼ်ႁဝ်းတႄႇသၼ်ႇထေႇ သင်လႄႈမၼ်းတႄႇသၼ်ႇထေႇ ၵွပ်ႈႁဝ်းၶႂ်ႈလႆႈ ၸႂ်ၸပ်း ပေႃးၸႂ်ၸပ်းၸႂ်ပဵၼ်ၼႃႇ ၵမ်ႈၽွင်ႈ ၶႂ်ႈလႆႈၼႃႇ သမ်ႉပေႃးဢမ်ႇလပ်းဢမ်ႇၼွၼ်းၼႃႇ ၸႂ်ၸပ်းၸႂ်ပဵၼ် ၼႅတ်ႈႁဵတ်းၼႅတ်ႈႁႃ ဢၼ်ႁဵတ်းဢၼ်ႁႃ သမ်ႉပဵၼ်ၵမ်ႇမၽဝ။ ၵမ်ႈၽွင်ႈႁဵတ်းၶဝ်ႈသဵၼ်ႈ ၵမ်ႈၽွင်ႈႁဵတ်းၶဝ်ႈသွႆး ၵမ်ႈၽွင်ႈၸၢမ်ႇလၵ်ႉ ၵမ်ႈၽွင်ႈၸၢမ်ႇၸူၼ် ၵမ်ႈၽွင်ႈၸၢမ်ႇႁဵတ်းၸၢမ်ႇၸီး မူႇမၼ်းၼႃႇ တၢင်းၽႂ်တၢင်းမၼ်း ၵမ်ႈၽွင်ႈၸၢမ်ႇၵႃႉၸၢမ်ႇၶၢႆ ဢမဵဝ်းမဵဝ်း ႁဵတ်းၵၼ်ၼႆႉ ႁဵတ်းၵၢၼ်လီ ၵၼ်ၼႆႉ ႁဵတ်းၵၢၼ်ၸႃႉ ပုင်ႇၺႃႇပိသင်ႇၶႃႇရ ဢပုင်ႇၺႃႇပိသင်ႇၶႃႇရ ၼႆႉႁဵတ်းၼႆႉႁႃ ၵွပ်ႈၶၼ်ႇထႃႇမီး ပေႃးႁဵတ်းႁႃပေႃးၼႆၵေႃႈ ပိတ်ႉၸုပၢၼ်ႇ ဢၵျွင်းၼႆႉ တႄႇပဵၼ်ႁေယဝ်ႉ ပေႃးၼႆ ဢၼႃႇၵတ်ႈဢၵျူဝ်း ဢုပပတိၽဝ ၵႂႃႇတႄႇသၼ်ႇထေႇယဝ်ႉ။ ပေႃးတႄႇသၼ်ႇထေႇ ပေႃးၼႆၵေႃႈ ၸႃႇတိဝႃႈၼၼ်။ ပေႃးၸႃႇတိတႄႇၼႆၵေႃႈ ၸရႃႇမရၼ ၵေႃႈ လွတ်ႈၵႂႃႇမိူဝ်ႈလႂ် ပျႃႇထိၵေႃႈ ယဝ်ႉၼႂ်းမရၼၼၼ်ႉယဝ်ႉ ယဝ်ႉၼႂ်းၸရႃႇၼၼ်ႉယဝ်ႉ ပျႃႇထိၵေႃႈ ယဝ်ႉပႃးၵၼ်ယဝ်ႉ ၽႆး 11 မုၵ်ႉ ရႃႇၵ တေႃးသ မေႃးႁ ၸႃႇတိ ၸရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသု ဢုပႃႇယႃႇသ သမ်ႇၽဝၼ်ႇတိ။ ၽႆး 11 မုၵ်ႉၼႆႉ လုၵ်ႉၶုပ်ႇၶူဝ်ၸႂ်ၽႂ်မၼ်း။ ဢေႃႈ သူပေႃႈမႄႈဢွၵ်ႇတၵႃႇ ယိင်းၸၢႆးၶိင်းၼၢႆး ၵူႈၵေႃႉ မိူဝ်ႈဝႃး သူဢမ်ႇလႆႈၵႂႃႇပွႆးသၢင်းၶႅင်ၵူႈပႃးၸိုင်ႁဝ်း မိူဝ်ႈဝႃး ႁဝ်းလႆႈၵႂႃႇပွႆးသၢင်းၶႅင်ၵူႈပႃး ၼႂ်းပႃႇပႅၵ်ႇ ၽၢႆႇပုၼ်ႉဝဵင်းလွႆလႅမ်ၶွင် ဢလူဝ်း ၵႂႃႇတူၺ်းၵၼ်ၼၼ်ႉလူး ဝႆႉမၼ်းၸႃႉၼႃႇ မၼ်းၵိုၼ်းၼႃႇၼႃႇ ၽႆး 11 မုၵ်ႉ မၼ်းလုၵ်ႉၶုပ်ႇတၢၼ်ႇႁိုဝ် ၵၼ်ႇတေႃးၶႃႈ ပႆႁူဝ်ငုၵ်ႉတူၵ်းၵႂႃႇၼႂ်းၵွမ်ႇၼႆႉ ၵဝ်ၸၼ်မႂ်းၸၼ် ၵဝ်သိင်ႇႁႆႈဝႃႈ တၢၼ်ႇယႂ်ႇလိူၼ်ႁႃႈ ႁႆႈ ၵွပ်ႈသင် ၵွပ်ႈမီးၶၼ်ႇထႃႇ။ ၵွပ်ႈမၼ်းမီးၶၼ်ႇထႃႇလႄႈ ၸင်ႇပဵၼ်ယဝ်ႉ။ သူၵဝ်ႁဝ်းၸိူဝ်းၼႆႉၼႃႇ ပဵၼ်ႁိုဝ်လႃႇ၊ မီးၶၼ်ႇထႃႇႁႃႈပႃးၵဝ်ႇ။ ပေႃးမီးၶၼ်ႇထႃႇႁႃႈပႃးၼႆတႄႉ ပေႃးမီးၶၼ်ႇထႃႇႁႃႈပႃးၼႆတႄႉ တင်းဢၼဝ်ႉႁၼ်ယူႇ သိုဝ်ႈၼႃႈတၼ်းတႃ ၵႃႈပူၼ်ႉမႃး ၸူဝ်ႈယဝ်ႉပဵၼ်ၵူၼ်းမႃး တေႃႇထိုင်တေႃႈလဵဝ် တေလႆႈပဵၼ်ၼႆ မႅၵ်ႈမႅၵ်ႈယဝ်ႉ။ ၸိူင်ႉၼင်ႇဝႃႈယဝ်ႉ မိူဝ်ႈၵႆႈ ပေႃးဝႃႈ ဢုပပတိၽဝ ၸုတိၽဝ ၼင်ႇတီႈမိူင်းၸႃႉတႄႇသၼ်ႇထိ ပႅပ်ႉသႂ်ႇတီႈၵလလယေႇၵီႇၼၼ်ႉ ႁဝ်းလႆႈလၢၵ်ႈမၢတ်ႈတၢႆၵၼ် မိူၼ်ၵမ်းလဵဝ်ဢႃႈ။ ႁိူဝ်ႈ တၢႆလႄႈမႃး ၵမ်းၼႆႉ ဢၼ်ဝႃႈၼၼ်ႉ ႁဝ်းလႆႈလၢၵ်ႈမၢတ်ႈမႃးယဝ်ႉ ၽႂ်မၼ်းယဝ်ႉ။ ပေႃးဝႃႈလၢၵ်ႈမၢတ်ႈ ဢၼ်ႁပ်ႉလၢၵ်ႈမၢတ်ႈ ၽႂ်ႁပ်ႉဢၼ်တၢင်းမႃးၼႆႉ ႁဝ်းမုၼ်ၸဝ်ႈၼႆႉ ႁပ်ႉၶိုင်ယဝ်ႉ။ တေယဝ်ႉ ဢၼ်တၢင်းသူ တေလႆႈၶိုၼ်ႈ တေလႆႈၵႂႃႇဢၼ်တၢင်းယူႇယဝ်ႉ။ ၸိူဝ်းၵူၼ်းထဝ်ႈၸိူဝ်းၼႆႉ တေတၼ်းဢၼ်တၢင်းၵူၼ်းၼုမ်ႇ ပေႃးဢဝ်သမုတိယ ပုၵ်ႉၵူဝ်ႇမၼ်းဝႃႈပေႃးၼႆ ၵူၺ်းၼႃႇ ပေႃးဢဝ်သင်ႇၶႃႇရတြႃးဝႃႈပေႃးၼႆ လႆႈလူႇဢွၼ်ႇလႅင်ဝႃႈ သမ်ႉတၢႆယူႇ။ ပေႃးတႄႇသၼ်ႇထေႇယဝ်ႉ လွင်ႈတၢႆသီႇပႃးၼႆႉၵေႃႈ ဢမ်ႇလွတ်ႈၵႂႃႇမိူဝ်းလႂ်ယဝ်ႉ။ လွင်ႈတၢႆသီႇပႃး ၸိူဝ်ႉႁိုဝ် ဢႃႇယုၶယ ၵမ်ႇမၶယ ဢုပယၶယ ဢုပသေႇတၵ လွင်ႈတၢႆသီႇပႃးၼႆႉ တိုၼ်းၵၢင်ဢႃႈ။ ပေႃးဝႃႈ ၸုတိပတိသၼ်ႇထေႇတႄႇယဝ်ႉ ဢႃႇယုၶယ ႁိူဝ်ႉၵႂႃႇ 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 ထဝ်ႈၵႂႃႇ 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 ႁိူဝ်ႉၵႂႃႇ ႁိူဝ်ႉၵႂႃႇ တိၵ်းတိၵ်း ဢသၢၵ်ႈၼႆႉ သဵင်ႈၵႂႃႇ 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 ယုၵ်ႉတြႃး ၼၢမ်ႇတြႃးၼၼ်ႉ ၵမ်းၼႆႉ ၶဝ်ဢမ်ႇႁၢပ်ႇႁၢမ်ထၢမ်းပႄႉၵၼ်လႆႈယဝ်ႉ။ ဢသၢၵ်ႈသဵင်ႈသေလႄႈ တၢႆၵႂႃႇၼႆၵေႃႈ ဢႃႇယုၶယ တၢႆၵေႃႈတၢႆမဵဝ်းၼိုင်ႈ။ ၵမ်ႇမၶယ ၵၢမ်ႇဢၵျွင်းတြႃး ဢၼ်မၼ်းထုၵ်ႇလႆႈပဵၼ်ၵူၼ်းၽဝတၽဝ ထုၵ်ႇလႆႈပဵၼ်တူတၽဝၼၼ်ႉ ၵၢမ်ႇဢၵျွင်းတြႃးၼၼ်ႉ ဢမ်ႇႁဵတ်းၵၢၼ်ထႅင်ႈယဝ်ႉၼႆ ဢမ်ႇမီးၵၢမ်ႇသိုပ်ႇထႅင်ႈယဝ်ႉၼႆ သမ်ႉလႆႈတၢႆ သမ်ႉဢဝ်သုတ်းၵႂႃႇ ၼၼ်ႉၵေႃႈ ၵမ်ႇမၶယ လွင်ႈတၢႆပိူင်ၼိုင်ႈ။ ဢုပယၶယ ၵၢမ်ႇၵေႃႈသဵင်ႈ ဢသၢၵ်ႈၵေႃႈသဵင်ႈ ႁူမ်ႈမိူဝ်ႈလဵဝ်ၵၼ်ႁေ ဢဝ်မွတ်ႇၵႂႃႇ ၼႆႉၵေႃႈ ဢုပယၶယ လွင်ႈတၢႆပိူင်ၼိုင်ႈ။ ၵၢမ်ႇၵေႃႈတိုၵ်ႉမီးယူႇ ဢသၢၵ်ႈၵေႃႈတိုၵ်ႉမီးယူႇ ၵမ်းၼႆႉ သမ်ႉၺႃးသႂ်ႇၵွင်ႈၵၢင်ႇ ႁွၵ်ႇလၢပ်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်ၼၼ်ႉၵေႃႈ ဝူဝ်းပိတ်ႉၵႂၢႆးပတ်ႉ တူၵ်းမႆႉတူၵ်းတွၵ်ႇ ၺႃးဢုပၢတ်ႈဢၼ်ႇတရႄႇ တိုၵ်ႉၵုတ်ႇၵူၼ်ႇတဵင် ၸိူင်ႉမိူင်းယႂ်ႇမိူင်းလူင်ၸိူဝ်းၼၼ်ႉ တၢႆၵႂႃႇပဵၼ်လၢၼ်ႉပဵၼ်သႅၼ် ၸႃႉၵႂႃႇၸိူဝ်းၼၼ်ႉမႃးၼႆႉ ဢုပသေႇတၵဝႃႈ။ လွင်ႈတၢႆသီႇပႃးၼႆႉတႄႉ ပေႃးတႄႇသၼ်ႇထေႇယဝ်ႉ ပေႃးဝႃႈ ၸႃႇတိပတိသၼ်ႇထေႇတႄႇယဝ်ႉၼႆ တိုၼ်းၵၢင်လႆႈ။ သူၵဝ်ႁဝ်းႁႃး ၵူႈၵေႃႉ တဵမ်ပိၵ်ႉယူႇၼႂ်းၼႆႉ ၼႂ်းပၢင်ပွႆးတြႃး တေႃႈလဵဝ်ၼႆႉၼႆၵေႃႈ ၸွင်ႇႁဝ်းဢမ်ႇတႄႇႁိုဝ် သၼ်ႇထေႇ မၼ်းလႆႈလွတ်ႈၵႂႃႇမိူဝ်းလႂ်။ ၸိူင်ႉပေႃး ဢူးယႃႇၸေႃးဝႃႇတ ပွႆးၸႃးသင်ႇၵျေႃႇၼၼ်ႉ ၸွင်ႇႁဝ်းတေလႆႈပဵၼ် ဢမ်ႇမဵဝ်းၵေႃႈမဵဝ်းယဝ်ႉ။ ဢုပသေႇတၵၵေႃႈ ဢသၢၵ်ႈသဵင်ႈဝႃႈ ၵေႃႈဢမ်ႇထူၺ်ႈၸႂ်ၼၼ်ႉၵူၺ်း ဝႃႈတီႈၼမ်ႉမၢၼ်ႇၸႂ်မႃးၼႆ။ ဢုပယၶယၵေႃႈ ဢမ်ႇထူၺ်ႈၸႂ်ၼၼ်ႉၵူၺ်း။ ၶႂ်ႈၺႃးဢၼ်လႂ်ၺႃးလႃႈ ႁၢမ်ၽင်ၵၼ်ယူႇမႅၵ်ႈမႅၵ်ႈ ၵေႃႈပေႃးမီးၶၼ်ႇထႃႇၼႆႉ ပဵၼ်လႆႈဢမ်ႇလွတ်ႈၵႂႃႇမိူဝ်းလႂ်ယဝ်ႉ။ ႁဝ်းတေလႆႈႁိုဝ်ႁိုဝ်ပေႃးၼႆ ၼႆႉ ပေႃးႁဝ်းၶႂ်ႈ ပေႃးႁဝ်းၸၢမ်းႁႃလွင်ႈတၢင်းဢၼ်တေပူၼ်ႉတၢင်းတႄႇသၼ်ႇထေႇၼႆႉ ပေႃးၼႆ မၼ်းႁိုဝ်တေၵႂႃႇလွတ်ႈလႆႈတၢင်းတၢႆၼေႃႈ၊ မၼ်းၵႂႃႇလွတ်ႈလႆႈႁႂ်ႈဢိတ်းယဝ်ႉ။ ၵေႃႈလွင်ႈတႄႇသၼ်ႇထေႇ ၶႂ်ႈၵႂႃႇယူႇၵႃႈလႂ်ယူႇ ၶႂ်ႈၵႂႃႇပႅပ်ႉၵႃႈလႂ်ပႅပ်ႉ။ ပေႃးမၼ်းတႄႇသၼ်ႇထေႇၼႂ်းၼႆႉ 31 ၶူင်းၼႆႉ ပေႃးၼႆၸိုင် တေမိူၼ်ၸိူင်ႉၼင်ႇ ပွၵ်ႈပွႆးၸႃး ပွႆးၸႃး ဢူးသၢင်ႇၵျေႃႇလႄႈ တင်းႁဝ်းႁၼ်ႁူၵူၼ်းတၢႆ မိူဝ်ႈဝႃးႁဝ်းၶဝ်ႈပွႆးသၢင်းၶႅင်ၵူးပႃးႁဝ်းဢႃႈၼေႃႈ ၵဝ်ႈၵေႃႉဢၼ်လဵဝ် ၽင်မိူဝ်ႈလဵဝ်ၵၼ်မိူဝ်ႈဝႃး သမ်ႉယိၼ်းၶၢဝ်ႇဝႃႈ တင်းၼမ်ႉၸၢင်ၵေႃႈ သမ်ႉဝႃႈၽင်ၼင်ႇၵဝ်ႇဢႃႈ။ ၵႃႈလႂ်ၵေႃႈ တင်းပၢင်လူင်ၼႆႉၵေႃႈ သမ်ႉဝႃႈၽင်ၵေႃႉၼင်ႇၵဝ်ႇဢႃႈ။ မိူဝ်ႈဝႃး ႁဵတ်းၼႆ လူင်းၵႂႃႇတူၺ်းလူး တူၵ်းလႄႈပိူၼ်ႈဝႆႉ သင်ၵူၼ်းတေႃႇၽၢႆႇၵေႃႈ လႄႈပိူၼ်ႈတႅဝ်ၼႃႇ ႁႃႉ လႄႈပိူၼ်ႈတႅဝ်မၢၵ်ႇတႅဝ်ၵႅၵ်ႉၼႆႉ ႁဝ်းၸိူဝ်းၼႆႉ တေလႄႈႁဝ်းတႅဝ်ၼႆႉ တေတူၵ်းဝၼ်းယၢဝ်း လွတ်ႈၵႂႃႇမိူဝ်းလႂ်ၼႆႉ လႄႈဢဝ်သမ်ႇဝေႇၵ မိူဝ်ႈၸၢၼ်ႈႁင်းၽႂ်မၼ်း လွင်ႈတႄႇသၼ်ႇထေႇပဵၼ်ယဝ်ႉ ပေႃးၼႆ လွင်ႈတၢႆသီႇပႃးၼႆႉၵေႃႈ သၼ်ႇထေႇလီးပႃး ၸရႃႇပူႇၸ တမ်ႇတေတၸ ဢၼ်ႇတၸ ဢုပပႃႇတိၵ သၼ်ႇထေႇသီႇပႃးတႄႇ လွင်ႈတၢႆသီႇပႃး ဢႃႇယုၶယ ၵမ်ႇမၶယ ဢုၽယၶယ ဢုပသေႇတၵ သမ်ႉပဵၼ် မၼ်းတိုၼ်းလွတ်ႈၵႂႃႇမိူဝ်ႈလႂ်ၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉ။ ၵူၺ်းၼႃႇ ပုထုဇၼ ပုထုဇၼေႃး ဢုင်ႇမူၼ်ႈဢုင်ႇမႃႉတၵေႃး ပုထုဇၼ်ႇယွင်ႇႁဝ်းၶဝ်ၼႆႉ ဢမ်ႇယုမ်ႇၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈႁေႃးၼႆႉ ယိၼ်းၼုင်ႈၼင်ႇၼၼ် ႁေႃးၵႂႃႇၸရိူဝ်ႈၸၵိူဝ်ႇ မႃးတိူဝ်ႉၼဵၼ်ၶူမ်း ယိၼ်းပဵၼ်ႁိုဝ် ၸႂ်တွင်ႉၶူမ်းမႃး တွင်ႉတိူဝ်ႉၼဵၼ်တိူဝ်ႉၶူမ်းမၼ်းလႃးလႃး။ ႁဝ်းၸဝ်ႈၵေႃႈ သမ်ႉသိုပ်ႇဢဝ်တြႃးတေႃႇၽြႃးပဵၼ်ၸဝ်ႈ ႁေႃးတၢၼ်ႇၵၼ်ၼႆၵေႃႈ ၵမ်ႈၽွင်ႈ တွင်ႉတိူဝ်ႉၼဵၼ် တွင်ႉတိူဝ်ႉတူပ်း တွင်ႉတိူဝ်ႉၼဵၼ်ၶူမ်းလႃးလႃး။ ပဵၼ်ၼၢၼ်းယဝ်ႉ မူႇၵဝ်ၶႂ်ႈမိူဝ်းၼႆၵေႃႈ သမ်ႉမီးၼႃႇ။ ဢၼ်ၼၼ်ႉ မိူဝ်ႈၼႆႉတႄႉ မီးႁွင်ႉတႃႇတႄႉဝႆႉၼေႃႈ၊ မီးယူႇတူဝ် ႁူႉၵဝ်ၼႃႇ။ ၵမ်ႈၽွင်ႈ လူဝ်ႇၵႃႉလူဝ်ႇၶၢႆ လူဝ်ႇႁဵတ်းၵမ်ႇမၽဝ ႁဝ်းဝႃႈမိူဝ်ႈၵႆႈၼၼ်ႉ။ ပေႃးတႄႇသၼ်ႇထေႇယဝ်ႉၸိုင် ဢမ်ႇလွတ်ႈလႆႈၼေႃႈ။ ပႃႇလိတေႃႇၽြႃးပဵၼ်ၸဝ်ႈဝႃႈႁိုဝ်၊ ၼ ဢၼ်ႇတရိၵ်ႉထေၼ သမုတ်ႉတမိတ်ႉသေၼ ပပတႃႇၼံ ဝိဝရံ ပဝိတႃႇ။ ၼ ဢၼ်ႇတရိၵ်ႉထေၼ သမုတ်ႉတမိတ်ႉသေၼ ပပတႃႇၼံ ဝိဝရံ ပဝိတႃႇ။ ၼ ဝိသတိသေႃး သၵတိပတေသေႃး ယတရထိတံ ၼ ပသႁေယမေႇသု။ ၵႂၢမ်းၽြႃးပဵၼ်ၸဝ်ႈၼႆႉ ဢၼ်ႇတရိၵ်ႉထေ ဝေးဢပျိၼ်ႇယိၼ်းၵွင်ၵႅၼ်ႇၼႆႉ မဵတ်ႉသုၼႃႇ လႄႈ ၼႅတ်ႈသုင်ၸိုင် ပေတတ်းၶျိၼ်းၸွင်ႇ ၼမုတ်ႉသတိ ၵွင်ၵႅၼ်ႇၸၢၼ်ႇပီႇ သတိၸွင်ႇ တေပေၼႆႉ သႂ်ႇမၼ်းလူတ်းၼႆႉ သမုတ်ႉတမိတ်ႉသေ 74000 ၼႅတ်ႈၸႄႈသွင်တူဝ် ဝေႃးၶႃႇၼိ မႁႃႇသမုတ်ႉ ယေႇသလုၵ်ႈၸႄႈတူၺ်းၼႃႇလႄႈၼႆ မဵတ်ႉသုၼႃႇ ယေႃးၵႃႇထူးပျေႃး တေႇယႃႇၸိၼ်ႇတၽေႃးမႃး ၼမုတ်ႉသတိ လႄႈ ၸိၼ်ႇတမုတ်ႉတိယႃႇ ပုင်ႇၵွႆပႃးလႄႈ ၵွင်ႈဝႃႈ ၸႂ်ႈပႆမၼ်းလူတ်းၼႆ ပပတႃႇၼံ ဢိၵ်ႇပိင်ႇတြႃး ယုၵ်ႉၵၢၼ်ႇ သတိမျႃး ထႃႈပျေႃႇမျွင်ႇ ၺိၼ်းမူတ်းတွင်ႇတူၺ်း ဝိဝရံ ၶျွင်ႉမျွင်ႇ တေႃးမျႃး တွင်ႇဢၵျႃႇတေႃး ပဝိတႃႇ ပျေႇပိတၶႃႇ ဝုၼ်ႇလႄႇပႃႇယုၺ်ႇ မဵတ်ႉသု ယေႃးၵႃႇထူးပျေႃး တေႇယႃႇၸိၼ်ႇတၽေႃးမႃး ၼမုတ်ႉသတိ ၸႃႇတိၵျွင်း သူမၵၢင်ႇ သူမ တေမ ၸႃႇတိၵျွင်း ၸႃႇတိၵျွင်း သူမၵၢင်ႇ သူတူၺ်း လွတ်ႈမျွၵ်ႈမ လွတ်ႈမျွၵ်ႈယႃႇမသီႇပေႇတတိ။ သႃႇထု သႃႇထု သႃႇထုပႃႇယႃႇ။ ၵႂၢမ်းတႆးႁဝ်းဝႃႈႁိုဝ် ပေႃးဝႃႈတႄႇသၼ်ႇထေႇယဝ်ႉ လႆႈသလၢင်းတၢႆ ၸဵမ်မိူဝ်ႈသၼ်ႇထေႇပႅပ်ႉၼႆႉ တႄႇၼၼ်ႉၼႃႇ ၶိုဝ်းတၢႆလႄႈမႃး ၵမ်းၼႆႉ မိူၼ်ႁဝ်းလႆႈလၵ်းမၢတ်ႈဝႆႉယဝ်ႉ။ ပေႃးဝႃႈမၼ်းပဵၼ်ၼၼ်ယဝ်ႉၼႆ 31 ၶူင်းၼႆႉ ၸင်ႇပဵၼ်တီႈတႄႇသၼ်ႇထေႇ လွၼ်ႉလွၼ်ႉ တိုၼ်းဝႃႈဢမ်ႇလွတ်ႈယဝ်ႉ တိုၼ်းဝႃႈဢမ်ႇလွတ်ႈၵူဝ်ၽႂ်ယဝ်ႉ။ ၵႂႃႇယူႇၼႂ်းၵွင်းၵၢင်ႇၵၢင်ႁၢဝ်ပုၼ်ႉ ၵႂႃႇပႅပ်ႉၵႂႃႇတႄႇၼိူဝ်ဢႃႇၵႃႇသဝႃးဝိုၼ်း တီႈၼိူဝ်ၵွင်းၵၢင်ႇၵၢင်ႁၢဝ်ပုၼ်ႉၵေႃႈ ၵွပ်ႈပိူဝ်ႈပတိသၼ်ႇထေႇတႄႇယဝ်ႉလႄႈ ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈ။ ၽီမရၼ ၽီမရၼ ဢၼ်ဝႃႈၼၼ်ႉ ပေႃးမၼ်းဢဝ်လၢၵ်ႈၼၢၵ်ႈမၼ်း ပိုတ်းယိုဝ်းၶိုၼ်ႈၵႂႃႇ ပေႃးၼႆၸိုင် ၵမ်ႈမွၵ်ႈၵူၼ်းၼႆႉၼႆႉ 31 ၶူင်းၼႆႉ တီႈလႂ်ပုၼ်ႉၼႆၵေႃႈ တိုၼ်းၸွမ်းတိူဝ်ႉမႅၵ်ႈမႅၵ်ႈယဝ်ႉ၊ တိုၼ်းၸွမ်းတိူဝ်ႉမႅၵ်ႈမႅၵ်ႈယဝ်ႉ။ လၢၵ်ႈၼၢၵ်ႈမၼ်းပဵၼ်သင်မႃးၼႆ မၼ်းတႄႇဢဝ်ၸဵမ်ၸႃႇတိၼၼ်ႉ ငဝ်ႈပိုၼ်မၼ်း မၼ်းၵမ်းလဵဝ်ဝႃႈ ၸရႃႇမရၼၼၼ်ႉ လႆႈႁွင်ႉဝႃႈ တင်းပျႃႇထိၼၼ်ႉၼႃႇ ယဝ်ႉၼႂ်းၸရႃႇၼၼ်ႉယဝ်ႉ။ ၼၼ်ႉပဵၼ်ပိုၼ်ၵၢင်ႇၽီမရၼယဝ်ႉ၊ ၵႂႃႇယူႇၵႃႈလႂ်ၵေႃႈ ဢမ်ႇလွတ်ႈလႆႈ။ သလႄႈ ႁဝ်းတေႃႈလဵဝ်ၼႆႉ မိူဝ်ႈႁဝ်းတိုၵ်ႉထွမ်ႇတြႃးၼႆႉ မိူဝ်ႈပႆႇထွမ်ႇတြႃး မိူဝ်ႈၵႃႈယင်းၵႆတၢႆယူႇဢိတ်း ယင်းၵႆတၢႆယူႇဢိတ်း ၽွင်းထွမ်ႇတြႃးတေႃႈလဵဝ်ၼႆႉ ၸမ်တၢႆႁဵင်မိူဝ်ႈၵႆႈဢေႃႈ။ ၵမ်းၼႆႉ ပေႃးၵမ်းသမ်ႉၸမ်တၢႆႁဵင်တေႃႈလဵဝ်ၼႆႉ တေႃႈလဵဝ်ၵႆတၢႆယူႇဢိတ်းၼေႃႈ ၶႅၵ်ႇၼေႃႈ။ ဢၼ်ႁဝ်းထူၺ်ႈၸႂ်ၼႆႉ မိူဝ်ႈႁဝ်းပႆႇထူၺ်ႈ တင်းၵႆတၢႆယူႇဢိတ်းၼေႃႈ ၽွင်းတိုၵ်ႉထူၺ်ႈယူႇၼၼ်ႉ ႁဝ်းပေႃးတၢႆယူႇယဝ်ႉ။ ၶၼိၵမရၼ ၼႆႉႁႂ်ႈတူၺ်းႁၼ် ဢၼ်ၼႆႉ ၽြႃးပဵၼ်ၸဝ်ႈၸီႉၼႄဝႆႉယဝ်ႉ ၸီႉၼႄဝႆႉယဝ်ႉ။ မၼ်းလူဝ်ႇမိူဝ်ႇမၢင်သၢင်ၸၢၼ်ႈ လူဝ်ႇၽၢၼ်ႇလူဝ်ႇငႅဝ်သေလႄႈ မိူဝ်ႈႁဝ်းပႆႇတၢႆၼႆႉ လူဝ်ႇႁဵတ်းသင်ၵေႃႈ ႁဵတ်းၽႂ်းၽႂ်း ဢၼ်လီဢၼ်ထွတ်ႈဢၼ်မျၢတ်ႈ တႃႇတေလွတ်ႈၼၼ်ႉ လူဝ်ႇႁႃၽႂ်းၽႂ်းၸိူင်ႉၼႆၵူၺ်း လူင်ပေႃးယိင်းလၵ်းၸၢႆးလႅမ်မၢၼ်ႇမၢၼ်ႇ ပေႃးၼႆ လူဝ်ႇႁဵတ်းၸိူင်ႉၼႆ လူဝ်ႇႁၼ်တႃလွတ်ႈမၼ်း ပွႆးဝႃႈ ပေႃးပဵၼ်ၽူႈယိင်းလၵ်း ၽူႈၸၢႆးလၵ်း တေလႆႈႁဵတ်းၸိူင်ႉၼၼ်ၼႆၼႆႉ ၽြႃးပဵၼ်ၸဝ်ႈ ၵလျႃႇၼလႄႈ ပုထုၸၼၼႃႇ ဢၼ်ၶိူဝ်းလၵ်းလႄႈ ၶိူဝ်းငိူဝ်ႈ သွင်ဢၼ်ၼၼ်ႉ တင်းဢႃမိၵ်ႉသလႄႈ ထမ်ႇမ ဢႃမိၵ်ႉသ ဢမူၺ်ႇလႄႈ ထမ်ႇမဢမူၺ်ႇၼၼ်ႉ ၶႂၢႆးလူင်းၵႂႃႇတီႈၵၼ်ၼႆႉ တႃႇယႃႇတသုၵ်ႈၼၼ်ႉ ၼႄဝႆႉၸိူင်ႉၼၼ်။ မၼ်းၸဝ်ႈ တင်ႈၸႂ်ၶႂ်ႈဝႃႈႁင်းၽႂ် မၼ်းၸဝ်ႈဝႃႈၸွမ်းဢလူဝ်ႇတေႃႇၽြႃးပဵၼ်ၸဝ်ႈၼၼ်ႉၼႃႇ။ ဢမ်ႇၶႂ်ႈဝႃႈႁင်းၽႂ် ႁဝ်းဝႃႈႁင်းႁဝ်းၵမ်းလဵဝ်ဢႃႈ ဝႃႈႁင်းမုၼ်ၸဝ်ႈမိူင်းၼွင်ၼႆႉၵမ်းလဵဝ်ဢႃႈၼေႃႈ ဝႃႈၼႆယဝ်ႉ။ ၵမ်းၼႆႉ တႃႇမုတ်ႉတမဵတ်ႉသီႇ သမ်ႉမႃးၵႂႃႇၶူဝ်ၵႂႃႇဢွင်ႇ ၵႂႃႇပျပ်ႉဢဝ်တီႈၼႂ်းမႁႃႇသမုတ်ႉတရႃႇ လေးသဵၼ်ႈ လေးသဵၼ်ႈသမုတ်ႉတရႃႇ ပုင်းၵွႆႇပႃႇလႄႈ ၵွင်းၸႂ်ၶျႅပ်ႉပႆႇမလူတ်ႉၼႆဝႃႈ။ ၵႂႃႇယူႇၼႂ်းၼမ်ႉသမုတ်ႉတရႃႇ ပိုၼ်ႉတိုၵ်းပုၼ်ႉ 84,000 ယူႇတၼႃႇ ၵႂႃႇယူႇၵႃႈလႂ်ပုၼ်ႉၵေႃႈ မႃးလွတ်ႈလႆႈ မႃးလွတ်ႈလႆႈ တိုၼ်းလွတ်ႈလႆႈလႃးလႃး။ ၵွပ်ႈသင်ၼႆ ၸိူင်ႉဝႃႈမႃးမိူဝ်ႈၵႆႈ ပရိၵ်ႈသၼ်ႇၵေႇတႄႇ ပရိၵ်ႈသၼ်ႇၵေႇတႄႇ ႁဝ်းမုၼ်ၸဝ်ႈၵႆႉဝႃႈ သူတူၺ်းၼႆႉ ၸႃႉပိၺ်ႇၺႃႇၼႆဝႃႈ ဢတွင်းယေးမူႇႁဝ်း ၸႃႉပိၺ်ႇၺႃႇၼႃႇ မိူဝ်ႈတူၺ်းၼႃႈၵူၼ်းၼႆႉၼႆႉမႃး တူဝ်တၢႆဢမ်ႇၼဝ်ႈ တူဝ်တၢႆမၵ်းၶဝ်ႈ ပဵၼ်ၼႆမႃး ၵႆႉဝႃႈၼႆမၼ်းၼႃႇ။ သူၸိူဝ်းၼႆႉ ႁဝ်းၵႆႉဝႃႈၼႃႇ ၶဝ်ၸိူဝ်းၼၼ်ႉ တူဝ်တၢႆၼဝ်ႈ တူဝ်တၢႆဢမ်ႇမၵ်းၶဝ်ႈၼႆ ၶဝ်ဢမ်ႇၵိၼ်ဢဝ် ၶဝ်ၵဝ်ႈၵေႃႉ မိူဝ်ႈဝႃး ငွပ်ႈၽင်လီၼဝ်ႈ။ ပွႆးၸႃးသင်ႇၵျေႃႇၼႆႉၵေႃႈ တူဝ်တၢႆၼဝ်ႈ တူဝ်တၢႆဢမ်ႇမၵ်းၶဝ်ႈယဝ်ႉ ၵႂႃႇယဝ်ႉ ႁင်းမၼ်းၼႃႇ။ ဢၼ်ၵႂႃႇသမ်ႉ ၵႂႃႇၸွမ်းၵၢမ်ႇၵေႃႈယဝ်ႉ ၵႂႃႇၸွမ်းၵၢမ်ႇၽႂ်ၵၢမ်ႇမၼ်းၼႃႇ တင်းမူတ်းတင်းသဵင်ႈ။ ႁဝ်းၸိူဝ်းၼႆႉၵေႃႈ တေလႆႈၵႂႃႇၸွမ်းၵၢမ်ႇႁဝ်း။ ႁဝ်းမီးဝႆႉၵၢမ်ႇသင် ပေႃးပႆႇမီးၵၢမ်ႇလီ ၼႅတ်ႈႁႃႁဵတ်းၽႂ်းၽႂ်း ၼေႃႈ။ ၵၢမ်ႇလီ ပေႃးပႆႇမီး ပေႃးၼႆ ၵၢမ်ႇလီၼွင်ႉ ႁဝ်းၶိုၼ်းတူၺ်းတူဝ်ၸဝ်ႈႁဝ်းၼႆႉ ၶိုၼ်းတူၺ်းတူဝ်ႁဝ်းၸဝ်ႈ ပရႃႇၼုၽႃႇဝ ပေႃးတူၺ်းၶိုၼ်းမႃးၼႆ ယႃႇပေႁၼ်ဢပျၢတ်ႈမၼ်းသင် ႁဝ်းပေႃးႁၼ်ဢၵျူဝ်းဝႆႉၼႆ တူဝ်ၸဝ်ႈၼႆႉ ၵဝ်ပဵၼ်ၵူၼ်းမႃး ဢသၢၵ်ႈလႆႈၵႃႈၼႆႉၼိုင်ႈ တႃႇၼၵေႃႈမီးၵႃႈႁိုဝ် သီႇလၵေႃႈမၼ်ႈယဝ်ႉႁိုဝ် ၵမ်ႇမထၢၼ်းၵေႃႈမီး ဢမ်ႇမီး ယုၵ်ႉၼၢမ်ႇတူဝ်ၸဝ်ႈၼႆႉ ၵဝ်ယုမ်ႇတႄႉႁိုဝ် ဢမ်ႇယုမ်ႇတႄႉႁိုဝ်။ ၽြႃးပဵၼ်ၸဝ်ႈဝႃႈ ပဵၼ်လူႉတႃႇသေႇမိူၼ်ၼိုင်ႈ ၽႅပ်ႉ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  တႃႇသေႇမၼ်း ၵိုတ်းလိုဝ်ႈႁေ ပွၵ်ႈဝႃႈၼႆ ၸိုင်ၵဝ်ဢမ်ႇႁၼ်ၼႃႇ ပဵၼ်တႄႉႁိုဝ် ဢမ်ႇပဵၼ်တႄႉႁိုဝ်။ ၸႃႉၵႂႃႇ ပေႃးပႆႇႁၼ် ႁႃလႄႈ သြႃႇဢၼ်ၸၢင်ႈပျႃးၼႄၼႆႉၵေႃႈ မီးယူႇထၢင်ႇထၢင်ႇသျႃးသျႃး တေႃႈလဵဝ်ယဝ်ႉ။ ပေႃးပႆႇႁၼ် ႁႂ်ႈႁႃ၊ ပေႃးႁႃႁၼ်ယဝ်ႉ ပေႃးၼႆၸိုင် တေႁၼ်မႃး ဢႃႇတိၼဝ ဢႃႇတိၼဝ တေႃႇ တေႃႇ 40 ၼၼ်ႉ တေႁၼ်ဢပျၢတ်ႈမၼ်းၵွႆး။ ဢၼ်မီးဢၵျူဝ်းၼႆႉ မီးသင်သေဢိတ်းဢႃႈ ဢူဝ်ႈႁူဝ် တေႃႇတိၼ် တိၼ်တေႃႇႁူဝ်ၼႆႉ ႁၼ်ဢပျၢတ်ႈမၼ်းၵွႆး ပဵၼ်ဢပျၢတ်ႈလၢႆလၢႆၼေႃႈ။ တေႁၼ်မႃးၸိူင်ႉၼၼ်ယဝ်ႉၼႆ ႁဝ်းမေႃသွၵ်ႈမေႃႁႃ ႁႂ်ႈၶတ်းၸႂ်ႁႃၸိူင်ႉၼၼ်။ ယူႇၼႂ်းၼမ်ႉသမုတ်ႉတရႃႇၵေႃႈ ဢမ်ႇလွတ်ႈလႆႈ။ ၵမ်းၼႆႉ ပပတႃၼင် ဢိတိၼ်ႇတရႃႇယုၵ်ႉၵၼ်ႇ သတိ မျႃႇထ ပျေႃႇမျွင်ႇ မြင်မူႇတွင်ႇ တူႇဢီႇဝႃႈ ၵႂႃႇပျႃးပူႇတီႈၼႂ်းပိုၼ်ႉလွႆမၢင်းမူႇတွင်ႇ ၼဝၵဝ်ႈၵိုတ်ႈလူင် ၵႂႃႇမိုတ်ႈယူႇၼႂ်းထိူၼ်ႇၽႃႉႁိမဝၼ်ႇတႃႇ ၼူၵ်ႉပေႃးဢမ်ႇၵူဝ် ၼူပေႃးဢမ်ႇႁွင်ႉ တွင်ႉၽႃႉလိူၵ်ႈ ၶိူၵ်ႈၽႃႉၸေႃႇ ၼေႃႇၽႃႉတင်ႈ ၶီႈၽႃႉၼင်ႈ ၵွင်လိင်ထဝ်ႈ ၵႂႃႇၶဝ်ႈပျႃးပူႇၼႂ်းထမ်ႈႁိုၵ်းလိုၵ်ႉ ၶိုၵ်ႉၶၢႆးၵႃႈႁိုဝ် ၶိုၵ်ႉလႃႈ ႁႂ်ႈမၼ်းလွတ်ႈလႆႈတၢင်းပတိသၼ်ႇ ႁႂ်ႈမၼ်းလွတ်ႈလႆႈတၢင်းတၢႆဝႃႈ တိုၼ်းလွတ်ႈလႆႈ တိုၼ်းလွတ်ႈလႆႈလႃးလႃး။ ၵွပ်ႈသင်ၼႆ ၸႃႇတိၵျၢင်ႉ ၸူးမၵွင်း ၵူႈၸွင်ႇ သွင်မူႇမတူၺ်းမသီႇပႄႇ ၸႃႇတိၵျၢင်ႉ ၸူးမၵွင်း ၵူႈၸွင်ႇ ၵွပ်ႈပိူဝ်ႈပတိသၼ်ႇၵေႇၼၼ်ႉ လီမႃးလႄႈ သွင်မူႇမတူၺ်းမသီႇပႄႇ တႃႇဝႄႈလွတ်ႈမၼ်း တိုၼ်းမီးဢဝ်ႁေႃးၼေႃႈ သႃႇထဝေႃး။ တိုၼ်းလွတ်ႈလႆႈယဝ်ႉ တိုၼ်းလွတ်ႈလႆႈ ၵွပ်ႈပိူဝ်ႈတႄႇသၼ်ႇၵဵဝ်ႇ။ သူၵဝ်ႁဝ်းႁႃးၵူႈၵေႃႉ သူၵဝ်ႁဝ်းႁႃးၵူႈၵေႃႉ ၼင်ႇႁိုဝ် ပေႃးတေလွတ်ႈလႆႈတၢင်းတႄႇသၼ်ႇၶႄႇ တၢင်းပဵၼ်တၢင်းတူဝ်တၢင်းတၢႆ ၼင်ႇၽြႃးပဵၼ်ၸဝ်ႈႁေႃးဝႆႉတီႈတေႃးလေးသႃႇ တေႃးလေးသႄႇ ဢၼိၵ်ႉၸ တေႃးဢၸ မီးၵႂႃႇၼၼ်ႉ ႁႂ်ႈၶိုၼ်းႁၼ်ဢပျၢတ်ႈမၼ်းဝႃႈ တူဝ်ၸႂ်ၶၼ်ႇထႃႇႁဝ်းၼႆႉ ဢၼ်ၽြႃးပဵၼ်ၸဝ်ႈဝႃႈ မၼ်းမီးယုၵ်ႉလႄႈၼၢမ်ႇၵွႆးဢေႃႈ၊ ၽူႈယိင်းမီး ၽူႈၸၢႆးမီးဢေႃႈ။ ဢၼ်ဝႃႈၸိူဝ်းၼၼ်ႉ ႁႂ်ႈပေႃးလႆႈသၽေႃးသၽႃႇဝမၼ်း တူၵ်းလီလီငၢမ်းငၢမ်း ယၢမ်းတေႃႈလဵဝ် သင်ဝႃႈၽွမ်ႉၵၼ်ႁႃ ၸွင်ႇႁဝ်းႁၼ် ၸွင်ႇမိူၼ်တေႁၼ် တေလႆႈႁၼ်ယူႇယဝ်ႉ။ ၵွပ်ႈသင်လႆႈႁၼ်လႃႇၼႆ ဝိမုတ်ႉတိယုၵ ၶဵတ်ႇသၢၼ်းမႃး သြႃႇသမႃးၵေႃႉၼႄပၼ်ထၢင်ႇသြႃႇၵေႃႈမီးယူႇယဝ်ႉ။ သမ်ႉပေႃးၸွတ်ႇပိုၼ်ႉမိူင်း မိူင်းတႆးမိူင်းမၢၼ်ႈ ၼႂ်းမိူင်းပုတ်ႉထၽႃႇသႃႇၼႆႉ ပေႃးၸွတ်ႇမိူင်းယဝ်ႉ သင်ဝႃႈႁဝ်းႁႃတေႁၼ်ယူႇ ပေႃးယူႇယူႇပေႃးၼႆၸိုင် မေႃပိတၵၢတ်ႈသၢမ်ၵွင်လူင်ၼၼ်ႉၵေႃႈ ပေႃးဢမ်ႇႁႃၼႆႉ ဢမ်ႇႁၼ်။ မေႃပိတၵၢတ်ႈ တူင်းပုင်ႇသၢမ်ၵွင်လူင်ပုၼ်ႉၵေႃႈ ပေႃးဝႃႈဢမ်ႇႁႃၼႆႉ ဢမ်ႇႁၼ်၊ ပေႃးႁႃၼႆႉ ႁၼ်ယဝ်ႉ။ ၵမ်းၼႆႉ ၵူၺ်းၵႃႈ ၸဝ်ႈမေႃပိတၵၢတ်ႈ တူင်းပုင်ႇသၢမ်ၵွင်ၶဝ်ၼၼ်ႉ ပေႃးတၢင်းႁၼ်ဝႃႈၼႆၸိုင် သမ်ႉႁၼ်ၵႂၢင်ႈသေ ဢၼ်ၵျၢင်ႉၵမ်ၼၼ်ႉ၊ ႁၼ်ၵႂၢင်ႈသေ ဢၼ်ၵျၢင်ႉၵမ်ၼၼ်ႉ ၶဝ်ၸဝ်ႈႁၼ်ယူႇဢႃႈ။ ၵွပ်ႈပိူဝ်ႈသင်လႄႈ ၶဝ်ႁၼ်ဝႃႈၼႆ ၵွပ်ႈပိူဝ်ႈ ၼႂ်းတူင်းပိတၵၢတ်ႈ တူင်းပုင်ႇသၢမ်ၵွင်ၼၼ်ႉ ၵွပ်ႈပိူဝ်ႈၶဝ်ၸဝ်ႈဢၢၼ်ႇသွၼ် ဢၽိထမ်ႇမႃႇတြႃး ၶဝ်ၸဝ်ႈႁၼ်မႃးယဝ်ႉ။ ပေႃးႁၼ်မႃး သမ်ႉႁၼ်ၵႂၢင်ႈသေ ဢၼ်ႇတပလ ဢၼ်ႇတပုထုၸၼ်ႇ ၶဝ်ႁၼ်ရုပ်ႈၼၢမ်ႇသွင်ဢၼ်ၼၼ်ႉယဝ်ႉ။ တႃႇၼၼ်ႉၼႃႇ ႁၼ်ယူႇ ႁၼ်ၸႅင်ႈလူင်ၽႂ်မၼ်းယဝ်ႉ။ ပေႃးႁၼ်ယဝ်ႉ မၼ်းၼႆႉ ႁၼ်မႃးၵမ်းၼႆႉ ဢႃႇတိၼဝႃႇတေႃႇ ၼၼ်ႉ ဢပျၢတ်ႈၼႂ်းတူဝ်ၸႂ်ၼႆႉ ႁၼ်မႃးၵမ်းလဵဝ်ဢႃႈ။ ပေႃးႁၼ်ယဝ်ႉ ၸၢၼ်ႇ ပေႃးၸၢၼ်ႇဢဝ်ၵူဝ် ပေႃးၸၢၼ်ႇၵူဝ်ၼႆႉ ပိင်ႇတႃႉၼေႃႈ။ ပေႃးႁၼ်မႃးၼႆႉ ႁၼ်ၸိူင်ႉႁိုဝ်ၼႆ ဢေႃႈ ဢၼ်ဝႃႈ ၽူႈယိင်းၵေႃႈဢမ်ႇမီး ၽူႈၸၢႆးၵေႃႈဢမ်ႇမီး မီးရုပ်ႈၼၢမ်ႇၵူၺ်းတႄႉလူင်ၼႆ ၶဝ်ၼႆႉ ထွၵ်ႈၵၼ်ယူႇႁဵတ်းၼႆ မႅၵ်ႈမႅၵ်ႈလူင်ၼႆ ၸွမ်းဢမ်ႇၵိုတ်းလိုၵ်ႉ ၵဝ်သိုပ်ႇမႂ်း မႂ်းသိုပ်ႇၵဝ် ၵဝ်ၵွင်ႉမႂ်း မႂ်းၵွင်ႉၵဝ် မႅၵ်ႈမႅၵ်ႈလူင် ရုပ်ႈတြႃးၼၢမ်ႇတြႃးၼႆႉ ႁၼ်မႃးပဵၼ်လူႉ ႁၼ်မႃးၼႆ ဢေႃႈ ႁၼ်ဢၵျွင်းဢၵျူဝ်းမႃး ၼႆႉ ပိတ်ႉၸယပတိၵ်ႉၵႁၺၢၼ်ႇ ႁၼ်တင်းတုၵ်ႉၶ ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးမႃး ၼႆႉ သမ္မတၼၺၢၼ်ႇ ႁၼ်ရုပ်ႈတြႃး သၽေႃးၼၢမ်ႇတြႃးၼႆႉ သၽေႃးတြႃး ရုပ်ႈတြႃးၼၢမ်ႇတြႃး ပဵၼ်လူႉ ပဵၼ်လူႉမႃး ဥဒယပယၺၢၼ်ႇ ႁၼ်ဢၼ်ပဵၼ်လူႉ လူႉယူႇလၢႆလၢႆ သင်ပေႃးပင်းလူဝ်ႇတႃႇသေႇၼၼ်ႉ ပဵင်ႇၵၺၢၼ်ႇ ပဵင်ႇၵၺၢၼ်ႇ တေႁၼ်ၸိူင်ႉလိၼ်ၵူၼ်ႇပင်း မႆႉတူၼ်ႈလူမ်ႉၵႂႃႇ ၸိူဝ်းၼၼ်ႉၸိုဝ်ႈသေ ၼႂ်းတႃၺၢၼ်ႇႁဝ်းၼၼ်ႉ မၼ်းလႆႈႁၼ်မႃး ပုပ်ႉပုရၵမ်ႇ မရိၸိၵမ်ႇဢႃႈ မိူၼ်ၸိူင်ႉဢုပမႃႇ လိူၼ်လႅတ်ႇမႆႈၼႃႇ ႁဝ်းမုင်ႈတူၺ်းၵႂႃႇလႄႈ ႁၼ်ၽႃႉမျၢတ်ႈ ပပ်ႉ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  ႁၼ်ငဝ်းတူင်ႉယပ်ႉယပ်ႉယပ်ႉ ၼႃႈလိၼ်ၽွင်းလႅတ်ႇမႆႈၼႃႇ ၸိူဝ်းၼၼ်ႉၼႆၼႆႉ မိူၼ်ၸိူင်ႉၼမ်ႉၽူင်ႉ ၼမ်ႉတူၵ်းသႂ်ႇၼႂ်းဢၢင်ႇႁၢင်ႈႁဝ်း ၵႃႈတီႈၼွၵ်ႈ ၼမ်ႉၽူၼ်တူၵ်းသႂ်ႇလႄႈ ၽူင်ႉမူႇၼၼ်ႉ ႁၼ်မိူၼ်ၸိူင်ႉၼင်ႇၼၼ်ၼၼ်ႉယဝ်ႉ။ ၵႂႃႇတူၺ်းၵႃႈပုၼ်ႉ ဢမ်ႇႁၼ်ၼႂ်းတူဝ်ၼၼ်ႉ ႁၼ်ဢပျၢတ်ႈမၼ်းမႃးယဝ်ႉ။ ဢႃႇတိၼဝတေႃး တေႁၼ်မႃး ပဵၼ်ၽေးၵွႆးၵွႆးလူင် ပဵၼ်မႃးၽယၺၢၼ်ႇ။ ၵမ်းၼႆႉ ႁၼ်ပဵၼ်ဢပျၢတ်ႈၵွႆးၵွႆးယဝ်ႉ ပဵၼ်ဢႃႇတိၼဝၺၢၼ်ႇ။ ပေႃးတူၺ်းတိၵ်းတိၵ်း လီၵူဝ်လႄႈ လီၽၢၼ်ႇလီၸၢၼ်ႈၵွႆးယဝ်ႉ လီဢိမ်ႇမိူဝ်ႇၵွႆးယဝ်ႉ ၼႆႉပဵၼ်တႃႇၺၢၼ်ႇ။ ပေႃးႁၼ်မႃးၸိူင်ႉၼၼ်မႃး ၸႂ်မီးၸႂ်ၶႂ်ႈလွတ်ႈမႃးယဝ်ႉ မုင်ႈၸိတုၵမ်ႇၺတႃႇၺၢၼ်ႇ။ လၢႆးလွတ်ႈမၼ်းသမ်ႉ မီးဢၼ်လႂ်ဢေႃႈ၊ မီးဢၼ်ႁူႉၸၵ်းၼိူဝ်တူဝ်ၸႂ်ၼႆႉၵွႆး ပတိသင်ႇၶႃႇၺၢၼ်ႇ။ တူၺ်းယူႇမႅၵ်ႈမႅၵ်ႈ ဢမ်ႇပွႆႇဢမ်ႇလိုဝ်ႈ တေႃႇထိုင်သင်ႇၶႃႇရုပဵၵ်ႉၶႃႇၼႆႉ လေႃးၵီႇၺၢၼ်ႇၸိူဝ်းၼၼ်ႉၵေႃႈ မၼ်းလႆႈသၢင်ႈၶိုၼ်ႈသၢင်ႈၶိုၼ်ႈ။ ယၢမ်းတေႃႈလဵဝ် ဝိမုတ်ႉတိ ဢုၵႃႇၶဵတ်ႇၵႃႇလၼႆႉ ထိုင်မႃးယူႇလႄႈ ပေႃးႁဝ်းၶႂ်ႈႁၼ်ဢပျၢတ်ႈတူဝ်ၸႂ်ႁဝ်းၼႆႉ တေလႆႈၶတ်းၸႂ် မႃးတွင်း ၶတ်းၸႂ်ႁဵတ်းၵျၢင်ႉၵမ်ဢႃးထုၵ်ႈၼႆ ၼႆႉ ထၢၼ်ႈပေႃးပေႃႇပဵၼ်မႃးယူႇလႄႈ လူဝ်ႇႁဝ်းမေႃတူၺ်းတီႈတူဝ်ၸႂ်ၸဝ်ႈၵဝ်ႇ ဝႃႈပေႃးဢမ်ႇမေႃတူၺ်းၼႆ ဢမ်ႇႁၼ်၊ ပေႃးဢမ်ႇႁၼ်ၵေႃႈ ၼႂ်းသမ်ႇသရဝတ်ႉတုၵ်ႉၶလူင်ၼႆႉ ပၼ်ႇတူင်ႇယူႇမႅၵ်ႈမႅၵ်ႈ ဢမ်ႇယဝ်ႉဢမ်ႇဝၢႆးယဝ်ႉၼႆ ၸင်ႇဝႃႈ ဢႃႇၼၼ်ႇတႃႇတိၼဝေႃး ၵႃႇယေႃး ဝိတရုၵ်ႉၶသမုပမေႃး။ ဢႃႇၼၼ်ႇတႃႇတိၼဝေႃး ၵႃႇယေႃး ဝိတရုၵ်ႉၶသမုပမေႃး ဢႃႇဝတေႃး တပရေႃးၵႃႇၼင်ႇ ပုင်ႇၸေႃး တုၵ်ႉၶတၵေႇဝလေႃး။ ပႃႇလိတေႃႇ မေႃးမႃး ၶေႃးမႃး ၵႃႇယေႃး ဢလျားတလႃႇၼၼ်ႇတထဝႃႇ ဢီႈၶၼ်ႇထႃႇၵူႈဢၵွင်ႇ ၽူႈၸီႉတီႈ ဢၼၼ်ႇတႃႇတိၼဝေႃး ရေတွယ်မရ များစွာသော မကောင်းသော အပြစ်တွေရှိ၏။ ဝိတရုက္ခသမုပမော အချိန်မရွေး သေစေနိုင်တဲ့ အစိတ်ပင်ကြီးနဲ့လည်း တူလှပါပေ၏။ ၵႃႇယေႃး တပရေႃးၵႃႇၼင်ႇ ခပ်သိမ်းသော ရောဂါဝေဒနာတို့၏ ဢႃႇဝတေႃး အမြဲမည် အတည်နေရာဌာနကြီးနဲ့လည်း တူလှပါပေ၏။ ၵေႇဝလေႃး ချမ်းသာမဖက် ဆင်းရဲသက်သက်သာဖြစ်သော ဒုက္ခတာ ဒုက္ခအမျိုးမျိုး၏ ပုင်ႇၸေႃး အစုအပြုံကြီးတို့ပါပေသည်။ တူၺ်းတူဝ်ၽႂ်ၸႂ်မၼ်းၼေႃႈ။ ဢလျားတလၢင်ႇ ဢၼၼ်ႇတထွႃႇ ဢီႈၶၼ်ႇထႃႇၵူႈဢၵွင်ႇ ၽူႈၸီႉတီႈဝႃႈ။ ႁဵတ်းတၢင်ႇၸိုဝ်ႈဝႃႈၽူႈယိင်း ႁဵတ်းတၢင်ႇဝႃႈၽူႈၸၢႆး။ သမုတိယ ပိင်ႇၺႃႇဝေႃးႁႃႇရ လူင်ၼႆႉ တီႈတႄႉ မီးရုပ်ႈၼၢမ်ႇသွင်ဢၼ်ၵူၺ်း။ ဢၼ်ယိၼ်းၼႆႉ ယိၼ်းၼင်ႇၵၼ် သဵင်ၼႆႉၼေႃႈ။ ၽူႈယိင်းၵေႃႈ ယိၼ်းၼင်ႇၼႆၵူၺ်းၵေႃႈ ႁိုဝ် ရုပ်ႈတႄႉ ႁူႉႁိုဝ် ႁူႉၵေႃႈ ဢၼ်ဝႃႈၵူၼ်းၸၢႆး သမ်ႉယိၼ်းၸိူင်ႉၼႆၵူၺ်းၵေႃႈ ၵတ်း ပေႃးၼႆၵေႃႈ ၽူႈယိင်းဢၼ်ၵတ်း ဢၼ်ၵတ်းၵတ်းၵေႃႈ ၽူႈယိင်းဢၼ်ဝႃႈၼၼ်ႉၵေႃႈ ႁၢင်ႈၵတ်းၵေႃႈ ပိင်ႇၺၢပ်ႈၼၼ်ႉ ဢၼ်ဝႃႈၵူၼ်းၸၢႆး သမ်ႉၵတ်းၵေႃႈ တွင်ႉမႆႈၶဝ်ႈ ၽူႈယိင်းဢၼ်ဝႃႈၼၼ်ႉၵေႃႈ သမ်ႉတွင်ႉမႆႈၵေႃႈ ၵူၼ်းၸၢႆးၵေႃႈ တွင်ႉမႆႈၵေႃႈ တီႈတႄႉမၼ်းပဵၼ်ရုပ်ႈတႄႉ ဢၼ်ႁူႉယူႇၼၼ်ႉ ပဵၼ်ၼၢမ်ႇတႄႉ ရုပ်ႈတႄႉ ၼၢမ်ႇတႄႉ သွင်ဢၼ်မိူၼ်ၵၼ်ၵူၺ်း။ ၸင်ႇဝႃႈ မၼ်းမီးၸၢႆးမီးယိင်း မီးၸၢႆး မီးပူႇမီးၶိင်း မီးၼၢႆးမီးၶိင်းၼၼ်ႉ ၸင်ႇဝႃႈ ၵႃႇယေႃး ဢလႅဝ်တလၼ်ႇ ဢၼၼ်ႇတထွႃႇ ဢီႇၶၼ်ႇတႃႇၵူဝ် ဢၵွင်ႇပုၵ်ႉၸီႇတီႇ တူဝ်တူႇတူဝ်ၼဝ်ႈ တူဝ်ဢၵွင်ႇပုၵ်ႉမၼ်း ၵီႇသႃႇ လေႃးမ ၼၶ တၼႃႇ တသေႃး မင်ႇသႃႇ ၼႃႇရု ဢတေႃး ၼႃႇရု ဢထိ ဢထိ မိၼ်ႇ သမ်ႇဝတ်ႉ ၵမ်ႇ ႁတ်ႉတယမ်ႇ ယၵ်ႉၵၼင်ႇ ၵီႇလေႃးမၵမ်ႇ ပိယၵမ်ႇ ဢသ မီးၵႂႃႇ တူၺ်းတိင်ႇၼႃႈ 32 တဵမ်ဝႆႉ ပိုၵ်း ပိုၵ်းၼႂ်းမၼ်းၼႆႉ ဢဝ်လူင်း မၼ်းသႂ်ႇတႃပွတ်ႇ ၶီႈၵဝ်ႇၶီႈမႂ်ႇ ယဵတ်ႉသႂ်ႇ ယဵတ်ႉသႂ်ႇ ထူင်တိုၵ်ႇ ထူင်မူင်ႈ ထူင်ၶီႈဢႃႇဢူင်ႈ လူမ်းႁၢမ်ၵႂႃႇႁၢမ်မႃး ႁၢပ်ႇၵႂႃႇႁၢပ်ႇမႃး မႅၵ်ႈမႅၵ်ႈ ယဝ်ႉဢမ်ႇတူၺ်းဢမ်ႇဝၢႆး ႁဵတ်းဝႃႈၼၼ်ႉမၢၼ်ႈ ႁဵတ်းဝႃႈၼႆႉတႆး ႁဵတ်းၼၼ်ႉဝႃႈၼၼ်ႉပဵၼ်တွင်ႇသူႇပဢူဝ်း ႁဵတ်းၼႆႁွင်ႉဝႃႈတႆး ၼၼ်ႉဝႃႈၶၢင် ၼၼ်ႉဝႃႈတွင်ႇလိူဝ်း ၼႆႉဝႃႈၵလႃး ၼႆႉဝႃႈၶႄႇ မိူၼ်ၵၼ်ဝႆႉ ၼၼ်ႉဝႃႈမူ ၼၼ်ႉဝႃႈမႃ ႁိူဝ်ႇပဵင်းၵၼ်တင်းမူတင်းမႃ ၼၼ်ႉၵေႃႈ သမ်ႉၶၼ်ႇထႃႇၵူၺ်းၵဝ်ႇ။ ၼႆႉႁဝ်းဢမ်ႇႁၼ်ဢပျတ်ႈမၼ်းၼေႃႈ။ ဢလႅဝ်တလၼ်ႇ ဢၼၼ်ႇတထွႃႇ ဢီႇၶၼ်ႇထႃႇၵူဝ်ဝႃႈ ဢၼၼ်ႇတတိၼဝေႃး ယဵတ်ႉတွႆႇမယႃႇ မျၢတ်ႈလႃႈတွင်ႇတွင်ႇ မၵ်ႉၵွင်ႈတေႃႇ ဢပျတ်ႈတူၺ်းသီႇဢီႇ ပဵၼ်ဢပျတ်ႈလူင်မႅၵ်ႈမႅၵ်ႈယဝ်ႉ။ ႁူဝ်ၵေႃႈမူၼ်ႇလူင်းမႃး ၼိူဝ်ႉၵေႃႈႁဵဝ်ႇလူင်းမႃး တႃၵေႃႈမူဝ်းမႃး ၶဵဝ်ႈၵေႃႈၶူင်ၶီႈၶူင်ၶၢင်းမႃး သွၼ်ႇမႃး ႁူင်ႈမႃး ၸဵပ်းမႃး ၵူႈတီႈၵူႈလႅၼ် ယေႃးၵႃႇ ၼိၵ်ႉၸၢင်ႈ ငႅၼ်းသႄးမႃး ၼင်ႇဢဝ်ၵျၢမ်ႇပူႇသႃႇ မဵတ်ႉတႃႇတြႃး ၼိူဝ်တၵႃႇၶဝ်ၵေႃႈ ဢမ်ႇတၼ်းၽီၼႃႇ ႁူမ်ႈၽႅဝ်မႃး ဢမ်ႇလႆႈပၢႆႈၶိုၼ်းမိူဝ်း ၸိုင်ၸဝ်ႈသြႃႇၸဝ်ႈမူၺ်ႇတေႃႇ ႁၼ်ဢုၵ်ႉၵႃႈၼႆႉ သိုဝ်ႈၼႃႈတၼ်းတႃၼႆႉ ဢဝ်ၼမ်မၼ်း တီႈၵဝ်ဝႃႈႁိုဝ်ၵႂႃႇၼႆၼႆႉ ၼၼ်ႉၵေႃႈ ပိူဝ်ႈပႃးၶၼ်ႇထႃႇမႃး လွၼ်ႉလွၼ်ႉၼၼ်ႉၼႆႉ ယွၼ်ႉပိူဝ်ႈပႃးၶၼ်ႇထႃႇမႃးလႄႈ ပဵၼ် ပေႃးဢမ်ႇမီးၶၼ်ႇထႃႇ ၸိူင်ႉၼိပ်ႉပၢၼ်ႇပႄႇ တေလႆႈပဵၼ်ၵႃႈလႂ် မၼ်းလႆႈပဵၼ်ၵႃႈလႂ်ၸိူဝ်းၼႆႉ ၶၼ်ႇထႃႇမဵဝ်းလူင်ၼၼ်ႉ ၼိမ်ယဵၼ်ၼႃႇ မၼ်းမီးၵတ်းယဵၼ်ၵူၺ်း ၵႃႈၼၼ်ႉ မၼ်းမီးတၢင်းပျေႃႇ ႁဝ်းဝႃႈၼႃႇ မၼ်းမီးတၢင်းပျေႃႇ မၼ်းပဵၼ်ၵတ်းယဵၼ်ၵူၺ်း။ တၼ်ႇတိသုၶဝႃႈ ၵတ်းယဵၼ်ၼႆႉၼႃႇ ၼိပ်ႉပၢၼ်ႇၼၼ်ႉ ၼႆႉ ႁဝ်းမေႃႁႃဢပျတ်ႈၼႂ်းတူဝ်ႁဝ်းၸိူင်ႉၼႆလႄႈ ႁဝ်းဢမ်ႇႁွတ်ႈထိုင်ၼႆႉ တီႈဢၼ်ၵတ်းယဵၼ်ၼၼ်ႉ ႁႂ်ႈမေႃႁႃၽႂ်မၼ်း ၸင်ႇဝႃႈၼႆ ႁႂ်ႈမေႃႁႃ ဝႃႈၼႆၼေႃႈ။ ၵမ်းၼႆႉ ဝိတရုၵ်ႉၶသမုပႃႇမေႃး ဢၶိင်ႇမယွႆး တီႈသီႇၼႆႉလႄႈ သိၵ်ႈပဵၼ်ၸိၼ်ႇၼႆႉလႄႈ တုလပႃႇပေႇဢီႇ တၢင်းႁဝ်းလႆႈသၼ်ႇၶေႇတႄႇမႃး တၢင်းႁဝ်းလႆႈၼမ်ႉၵွင်ႉလူင် ၵိၼ်တၢႆ ၼမ်ႉၵိၼ်တၢႆလူင် ႁဝ်းလႆႈမႃးမိူၼ်ၵၼ်လီလဵဝ် ႁဝ်းလႆႈမႃးတူဝ်တၢႆ ႁဝ်းလႆႈမႃးၼမ်ႉၵွင်ႉၵိၼ်တၢႆလူင်ၼၼ်ႉ မိူၼ်ၼင်ႇတူၼ်ႈမၢၵ်ႇၵွင်ႉမိုဝ်းလူင်ၼၼ်ႉယဝ်ႉ ဢၼ်ႁဝ်းလႆႈမႃးၶၼ်ႇထႃႇလူင်ၼႆႉ သမ်ႉမႃးထႅင်ႈပႅၵ်ႇၼိုင်ႈ သပ်ႉပရေႃးၵႃႇၼင်ႇ ၶတိင်ႇၼေႃး ယေႃးၵႃႇဝေႇတၼႃႇ တုဢီႇ ဢႃႇဝႃႇသေႃး ဢမျႄးမီႇယႃႇ တီႇၼေႇယႃႇ ထႃႇၼ ၸိၼေႇၼ တုလပႃႇပေႇဢီႇ မိူၼ်ၼင်ႇတီႈသုတီႈတုမ် ယေႃးၵႃႇ 96 ဢႃႉ ၶၼ်ႇထႃႇ ၶၼ်ႇထႃႇ ဢၼ်ဝႃႈၼႆႉ ရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇ ၸူးၵၼ်ၼႆႉၵေႃႈ ယေႃးၵႃႇ 96 ၵေႃႈ ၵူၼ်းၵႃႈမိုၼ်ႇလၢၼ်ႉသႅၼ် ပဵၼ်တီႈသုတီႈတုမ်ဢႃႉ။ ပေႃးဢမ်ႇမီးၶၼ်ႇထႃႇၼႆ ယေႃးၵႃႇ 96 ၵေႃႈ ဢမ်ႇၸၢင်ႈၸူးၵၼ်လႆႈ။ လွင်ႈတၢႆသီႇပႃး ဢၼ်ဝႃႈမိူဝ်ႈၵႆႈၼၼ်ႉၵေႃႈ ဢမ်ႇၸၢင်ႈၵႂႃႇတၢႆၵၼ်လႆႈၼေႃႈ။ လွင်ႈတၢႆသီႇပႃးၼႆႉ မဵဝ်းမၼ်းတၢႆလူင် မဵဝ်းမၼ်းတၢႆလူင် မၢင်ပွၵ်ႈၵေႃႈ လုၵ်ႉတၢင်းၼွၵ်ႈပုၼ်ႉမႃး မၢင်ပွၵ်ႈၵေႃႈ ႁဵတ်းဢဝ်ႁင်းၵူၺ်းႁဝ်း လႆႈပဵၼ်ၵႂႃႇ ဢမဵဝ်းမဵဝ်းၸိူဝ်းၼႆႉၼႃႇ ၵမ်ႈၽွင်ႈၶႅၼ်ၶေႃး ၸႃႉမဵဝ်းၵႂႃႇပဵၼ်ဢမဵဝ်းမဵဝ်းၼႃႇ။ ၵွပ်ႈႁဝ်းမီးၶၼ်ႇထႃႇၼၼ်ႉလႄႈ လွင်ႈတၢႆ ယေႃးၵႃႇ 96 ၼၼ်ႉ ၸင်ႇမႃးၸူးသုင်တုမ်ၵၼ်။ ပေႃးဢမ်ႇမီးၶၼ်ႇထႃႇၼႆ မၼ်းတေႁိုတ်ႈပဵၼ်ထႅင်ႈ တေၵႂႃႇဢဝ်သင်တၢႆ မၼ်းၸၢင်ႈဢဝ်သင်တၢႆထႅင်ႈဝႃႈ တၼ်ႇတိသုၶ ၵတ်းယဵၼ် ၼႃႇမရူႇပၼိရေႃးထေႃးၼႆႉ ၼၼ်ႉၼိပ်ႉပၢၼ်ႇဝႃႈ။ ၼႆႉၵွပ်ႈႁဝ်းဢမ်ႇလွတ်ႈလႄႈ ၸင်ႇဝႃႈလႆႈပဵၼ် ၸင်ႇဝႃႈလႆႈပဵၼ် မႅၵ်ႈမႅဝ်း ၽႂ်ၶႂ်ႈပဵၼ်ၸိူင်ႉႁိုဝ်ပဵၼ်။ ၵူၺ်းၼႃႇ ဢမ်ႇလိုမ်းၵၼ်ၼႃႇ ၵမ်းၼႆႉ ဢမ်ႇလိုမ်းၵၼ်ၼႃႇ ၶိုဝ်းတေပဵၼ်ဢၵျူဝ်းပုၼ်ႈပၢင်ႁၢင်ႈတူဝ်မၼ်းၼႆလႄႈ ၸင်ႇဢွၼ်ၵၼ်ႁႅၼ်းလူႇႁႅၼ်းတၢၼ်း ထုင်းၸႃႇမႃးၸဵင်ႇ ထႃႇဝရပိင်ႇၺႃႇ သိသုတေႃႇၵွင်းၶဝ် ပိူၼ်ႈႁဵတ်းမႃး ၵေႃႈလူႇတၢၼ်းဝၼ်းမိူဝ်ႈဝႃးတင်းဝၼ်း ပၼ်လူႇတင်းၶိုၼ်း တိုၼ်းဝႃႈမိူဝ်ႈၼႆႉလႆႈထွမ်ႇတြႃးၼႆၵေႃႈ ဢမျႃးယူႇႁွတ်ႈၸွတ်ႇထိုင်ပၼ်ၶဝ် တႃႇၵေႃႉဢၼ်သုတ်းႁၢႆတၢႆၵႂႃႇၼၼ်ႉၼႃႇ။ ထိုင်ၼၼ်ႉဢမ်ႇႁူႉဢႃႈ တေထိုင်ၵေႃႈဢမ်ႇႁူႉ ဢမ်ႇႁူႉလႆႈ။ ပေႃးဢမ်ႇထိုင်ဝႃႈၼႆ ၸိူဝ်းလႆႈႁႅၼ်း လႆႈႁဵတ်းၸိူဝ်းၼၼ်ႉ လႆႈဢၵျူဝ်းမၼ်း။ ၵၼ်ၼႃႇ လႆႈဢၵျူဝ်းမၼ်းၼၼ်ႉယဝ်ႉ။ ၵိုတ်းထႅင်ႈဢွၼ်ႇ Kevalo ချမ်းသာမှဘဲ ဆင်းရဲသက်သက်သာ ဖြစ်သော ခန္ဓာ ပႃႇႁႃႇပႃးႁဝ်းၼႆႉ မၼ်းမီးတီႈၵတ်းယဵၼ်၊ မၼ်းပဵၼ်လွင်ႈၶၢၼ်ၸႂ်လၢႆလၢႆၵူၺ်းလူၺ်း၊ မၼ်းပဵၼ်လွင်ႈၶၢၼ်ၸႂ်လၢႆလၢႆၵူၺ်း။ Kevalo ချမ်းသာမှဘဲ ဆင်းရဲသက်သက်သာ ဖြစ်သော ပဵၼ်လွင်ႈၶၢၼ်ၸႂ်လၢႆလၢႆၵူၺ်း။ Dukkhata ဒုက္ခ အမျိုးမျိုး၏ ၵႃႈပဵၼ်တုၵ်ႉၶသႅၼ်ပိူင်ၼၼ်ႉယဝ်ႉ။ တုၵ်ႉၶမိူၼ်ယိူင်ႈသႅၼ်ပိူင် မၼ်းၸၢင်ႈဢၢၼ်ႇၼၼ်ႉယဝ်ႉ။ ပုင်ႇၸေႃႇ ဢၸုဢပုင်ႇ ၸိရုပေႇတိ ပဵၼ်တီႈၸုတီႈတုမ်ၶဝ်ယဝ်ႉ။ ပေႃးႁဝ်းမီးၶၼ်ႇထႃႇၼႆတႄႉ တီႈၸုတီႈတုမ် တီႈတုမ်တုၵ်ႉၶၼၼ်ႉလႄႈ မၼ်းမႃးတိူဝ်ႉမၼ်းတိၵ်းတိၵ်းဢႃႈ။ ၶႂ်ႈမႃးတၢင်းတႃမႃး၊ ၶႂ်ႈမႃးတၢင်းႁူမႃး၊ ၶႂ်ႈမႃးတၢင်းၶူႈၼင်မႃး၊ ၶႂ်ႈမႃးတၢင်းသူပ်းမႃး၊ ၶႂ်ႈမႃးတၢင်းတူဝ်မႃး၊ ၶႂ်ႈမႃးတၢင်းၸႂ်မႃး၊ ပဵၼ်ၶၢၼ်ၸႂ်လွၼ်ႉလွၼ်ႉၼႃႇ၊ ပဵၼ်ဢၼ်ဢမ်ႇၸိူၵ်ႈႁူ ဢမ်ႇၸိူၵ်ႈတႃ ဢမ်ႇၸိူၵ်ႈၸႂ်။ တႃႁဝ်းၵေႃႈဢမ်ႇႁၼ် ပိူၼ်ႈႁဵတ်းၼၼ်ဝႃႈ ပိူၼ်ႈႁဵတ်းၼႆဝႃႈ ပၢတ်ႇၸႂ်လူၺ်ႈၸဵမ်ငိုၼ်းၸဵမ်တွင်း ဢသမ်ႉမီးၵႂႃႇမိူၼ်ၼိုင်ႈသႅၼ်ပိူင်ၼၼ်ႉၼႃႇ။ မၼ်းပဵၼ်ဢၼ်ၵမ်ႈမႃးတၢင်းႁူ ပဵၼ်ဢၼ်ဢမ်ႇၸိူၵ်ႈၸႂ်။ မၼ်းမိူၼ်ႁိုဝ်ဝႆႉၼႃႇ မိူၼ်ၵူၼ်းပိတ်ႉပေႃႇလုင်းၼႂ်းၵႂၢင်းၼၼ်ႉၼႃႇ။ လႅၼ်ႈၵႂႃႇၸူးဢၢႆႈသႂ်ႇၵေႃႈပိတ်ႉဢႃႈ၊ လႅၼ်ႈၵႂႃႇၸူးဢၢႆႈၽိူၵ်ႇၵေႃႈပိတ်ႉဢႃႈ၊ ၵိင်ႉလူင်းၵႂႃႇၸူးဢၢႆႈလမ်ၵေႃႈပိတ်ႉဢႃႈ၊ ၶႂ်ႈၵႂႃႇၸူးဢၢႆႈလႅင်ၵေႃႈပိတ်ႉဢႃႈ။ မၢၵ်ႇပေႃႇလုင်းၼၼ်ႉ ၼၢဝ်ၼိူဝ်မၢၵ်ႇပေႃႇလုင်းမႅၵ်ႈမႅၵ်ႈ မိူၼ်ၼၼ်ယဝ်ႉ။ မႃးတၢင်းတႃၵေႃႈ မႃးၼၢဝ်တီႈယုၵ်ႉၼၢမ်ႇတူဝ်ၸႂ်ၼႆယဝ်ႉ၊ မႃးတၢင်းႁူၵေႃႈ မႃးၼၢဝ်တီႈယုၵ်ႉၼၢမ်ႇတူဝ်ၸႂ်ၼႆယဝ်ႉ၊ မႃးတၢင်းၶူႈၼင်ၵေႃႈပဵၼ်ၼၼ်၊ ၵမ်းတူႇႁေ ၵမ်းႁွမ်ႁေ ၼိၵ်ႉၸႃႉမီးပွၵ်ႈႁၢႆၵႂႃႇ ပဵၼ်ႁႂ်ႈလူႉ ပဵၼ်ႁႂ်ႈလူႉ တုၵ်ႉၶမႅၵ်ႈမႅၵ်ႈ။ ယုၵ်ႉၶၼ်ႇထႃႇ ၼၢမ်ႇၶၼ်ႇထႃႇၼႆႉ တုၵ်ႉၶၼႃႇ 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 ၶၢၼ်ၸႂ်ၼႃႇၼေႃႈ။ ႁႂ်ႈႁၼ်တုၵ်ႉၶၼႆႉ ပေႃးႁၼ်တုၵ်ႉၶၼႆႉ ၸင်ႇတၢဝ်းႁႃၼႃႇ ၸင်ႇတၢဝ်းႁႃတီႈၵတ်းယဵၼ်ယဝ်ႉ။ ၸင်ႇတၢဝ်းႁႃတီႈၵတ်းယဵၼ်။ ၵႃႈလႂ်ၵတ်းယဵၼ်ၼႆႉ ဒုက္khī dukkhaṃ vadhayati dukkhī bhiyyopi issati. သမုတယသၸ်ႉၸႃႇ ငဝ်ႈၼႆႉ တၢဝ်းႁႃၼၼ်ႉ ဒုက္khī dukkhaṃ vadhayati dukkhaṃ dukkhī ထႅင်ႈႁဵတ်းၼၼ်ႉ၊ ဢူၼ်ႈဝၢၼ်မၼ်းၶႂ်ႈဝၢၼ်ထႅင်ႈႁဵတ်းၼၼ်ႉ၊ ဢူၼ်ႈၶျၢမ်းသႃႇမၼ်းၶႂ်ႈၶျၢမ်းသႃႇထႅင်ႈႁဵတ်းၼၼ်ႉ။ သမုတယသၸ်ႉၸႃႇလူင်ၼႆႉ ပဵၼ်ဢုပ်ႇမႅၵ်ႈမႅၵ်ႈ ၸိူင်ႉၼင်ႇၼႆၵွႆးယဝ်ႉ။ ၸင်ႇဝႃႈ ပေႃးၺႃးတီႈၶၢၼ်ၸႂ် တီႈသုၵ်းသႂ်မၢင်မုင်ႈ၊ ပေႃးၺႃးတီႈၶျၢမ်းသႃႇ ပေႃးၺႃးတီႈၶျၢမ်းသႃႇ ၶႂ်ႈတူဝ်ၵႂႃႇၼမ်ၼမ်၊ ၵႃႈႁိုဝ်ၵႃႈဢမ်ႇပေႃး၊ ၸႂ်လေႃးၽေႃးမၢပ်ႇမိူၵ်ႈ၊ ၵႃႈႁိုဝ်ၵႃႈဢမ်ႇတိူၵ်ႈ၊ ပိၵ်ႉတႃႇမိူၵ်ႈပဵၼ်မႂ်း။ သမုတယသၸ်ႉၸႃႇတြႃးလူင်ၼႆႉ မၼ်းဢိမ်ႇတိူၵ်ႈ ပဵၼ်ၼႆယူႇမႅၵ်ႈမႅၵ်ႈ။ ပေႃးမီးၶၼ်ႇထႃႇၼႆႉ ပေႃးမီးၶၼ်ႇထႃႇၼႆႉ မၼ်းဢိမ်ႇတိူၵ်ႈ။ ၵမ်းၼႆႉ သမ်ႉႁႃဢမ်ႇလႆႈမႃးတႄႉဢမ်ႇလႆႈ။ ၵုတိသင်ႇၶေႇ ပၵေႃးတိ ပေႃးလူၼ်ႉႁူဝ်လူၼ်ႉၼႃႈ ထၢင်ႇပေႃးၼႆႉ မၼ်းၼႃႇပေႃး သမုတယသၸ်ႉၸႃႇၼႆႉ မၼ်းပေႃးဢၢႆႈပွၵ်ႈလူင် မဵဝ်းဢမ်ႇၸၢင်ႈပေႃးလူင် ၼႂ်းလေႃးၵၼႆႉ။ ၸၢတ်ႈၼႆႉၵူၺ်းပႆႇၵႃႈၼႆႉ ပေႃးလႆႈႁဵတ်းသင်ဢိတ်းၵေႃႈ ၸၢတ်ႈၼႃႈပၢၼ်လိုၼ်း ႁႂ်ႈၵျႃႉႁႂ်ႈၼႆႉ ႁႂ်ႈလီႁႂ်ႈၼႆႉ ႁႂ်ႈမိူၼ်ၼိုင်ႈ သထေးလူင် ဢၼ်ၼၼ်ႉဢၼ်ၼႆႉၼႆႉ သမ်ႉပႆႇပေႃးထႅင်ႈႁူႉၵွၼ်ႇ သမ်ႉၵႂႃႇထႅင်ႈမႅၵ်ႈမႅၵ်ႈၼႆႉ ၶႂ်ႈၵႂႃႇပဵၼ်ၽီ ပဵၼ်ၼႃႇ ၶႂ်ႈပဵၼ်ၽီသၢင်သၢင်လႃႈ ၶႂ်ႈပဵၼ်သထေးထေးလႃႈ ၵႃႈႁိုဝ်ၵႃႈႁိုဝ်ၵေႃႈ တၢႆမိူၼ်ၸိူင်ႉပေႃႈ ဢူးယႃႇၸေႃးဝႃႇတၼႆႉ တၢႆမိူၼ်ၸိူင်ႉၼၼ်ၵူၺ်းၵူၺ်းယဝ်ႉ၊ တၢႆလွၼ်ႉလွၼ်ႉယဝ်ႉ၊ မၼ်းဢမ်ႇလွတ်ႈၵႂႃႇမိူဝ်းလႂ်ၼႆ။ ပိူဝ်ႈၼႆ သမ်ႉဝႃႈႁႃလႆႈ ၵုတိသင်ႇၶေႇ ပၵေႃးတိၼိုင်ႈၵေႃႈ ပေႃးတၢႆလႆႈ ဢီႈသင်ၵေႃႈ ဢမ်ႇၵႂႃႇၸွမ်း၊ ပွင်ႇဝႆႉမူတ်းမူတ်းဢႃႈ။ မီးလုၵ်ႈမီးမေး မီးႁိူၼ်းမီးယေး ဢုတ်ႉၸႃႇပၸ်ႉၸေး မႃႉလႃးဝူဝ်းၵႂၢႆး လေႃႉလႃးယထႃး ၵႃးလေႃးလီႇ ငိုၼ်းၶမ်းၵႅဝ်ႈသႅင် ဢူးယဵၼ်ႇပၢၼ်းဝႃႇ သၵသၵီႇ မုၼ်ယိူင်ႈသႅၼ်ပိူင် မီးၵႃႈႁိုဝ်မီးလႃႈ ၼႃႈ၊ မီးၵႃႈႁိုဝ်မီး။ တူဝ်လူင်မၼ်းႁပ်ႉဝူဝ်းၼႃႇၼေႃႈ၊ ပေႃႈဢွၵ်ႇၸရေး ပေႃႈဢွၵ်ႇ ဢူးယႃႇၸေႃးၼႆႉ မၼ်းႁပ်ႉဝူဝ်းၼႃႇ။ ဝၢႆးၼႆႉ ဢမ်ႇႁၼ်ၼႆႉ ဝူဝ်းၵေႃႈဢမ်ႇမီးၶူၼ်ၼေႃႈ တေႃႈလဵဝ်။ မၼ်းမိူၼ်ၵႂႃႇ မၼ်းသမ်ႉဢဝ်ၵႂႃႇ ဝႃႈၼၼ် ဢဝ်ၵႂႃႇ ႁိုဝ်ဢမ်ႇႁၼ်ၼႆႉ တေႃႈလဵဝ် ၼေႃႈ။ ဢတ်ႉတၵေႇႁေ ၼိဝုတ်ႉတႃၼေ သုတ်ႉတႃၼေ မိတ်ႉတပၼ်ႇတဝႃႇ။ ဢတ်ႉတၵေႇႁေ ၼိဝုတ်ႉတႃၼေ သုတ်ႉတႃၼေ မိတ်ႉတပၼ်ႇတဝႃႇ။ သုၵတံ တုၵ်ႉၵတံ ကမ္မံ သႃႇယဝႃႇၼုပႃႇယိၼီႇ။ ဢတ်ႉတ လယ်ယာမွေးမြူရေး ဆန်ရေစပါး ကျွဲနွားဆီမီး အစရှိသော ပစ္စည်းဥစ္စာရတနာတို့သည် ၵေႇႁေ မိမိနေရာယိင်း ဂေဟာ၌ ၼိဝုတ်ႉတၼ်ႇတိ တစုံတရာ လိုက်မပါဘဲ ကျန်ရစ်ခဲ့ကြလေကုန်၏။ မိတ္တပၼ်ႇတဝႃႇ ဆွေမျိုး မိဘဟူသမျှတို့သည် သုတ္တန်ႇၼႄႇ လူသေမွှူးၼႃႈမြေ သုတ္တန်ႇၼႆႉ နိဝတ္တန္တိ ငိုလႃး ယိုလႃး မြေပေါ်ထ၍ပြန်သွားကြလေကုန်၏။ သုကတံ သုကတံ ကိုယ်တိုင်ပြုစုကောင်းမှု မကောင်းမှုဖြစ်သော ကမ္မံ ကုသိုလ်ကံ အကုသိုလ်ကံကို သာယဝ သွားလေရာရာ ရိပ်ပမာကဲ့သို့ အနုပါယိနီ အစဉ်တစိုက် လိုက်ရကုန်လေတော့သတည်း။ ၼႆႉ ၽြႃးပဵၼ်ၸဝ်ႈ ၸီႉၼႄဝႆႉၼႆႉၼေႃႈ။ တူၺ်းၼႆႉ ဢႃႇတႃႇ ဢူးယဵၼ်ႇပၢၼ်းမႃႇ တိုၵ်ႉႁႆႈလွၵ်းၼႃး မႃႉလႃႈ ဝူဝ်းၵႂၢႆးႁိူၼ်းယေး လုၵ်ႈမေးၸဝ်ႈၶူဝ် ငိုၼ်းၶမ်းၵႅဝ်ႈသႅင် ဢမဵဝ်းတႃႉတႃႉ ယုင်ႇၵုင်ႇ ၵူႈသမ်ႇၵူႈပိူင် နိဝတ္တန္တိ ပေႃးတၢႆပေႃးၼႆၸိုင် သင်ၵေႃႈ မႃးၵႂႃႇၸွမ်း တေႃႇၼႃႇလီႇဢွၼ်ႇ ပၢင်းသႅင်ဢွၼ်ႇ သုတ်းတီႈမိုဝ်းပိူၼ်ႈ ပွၼ်ႈဢဝ်သေယဝ်ႉ ၶူဝ်းမႂ်ႇမႂ်ႇ ဢၼ်ၸုမ်ႇဢၼ်ပႆႇၼုင်ႈႁႂ်ႈပွၵ်ႈ ၸွမ်းႁၢင်ႈပၼ်ၼုၵွၼ်ႇၼႃႇ။ မၢင်ပွၵ်ႈ ၵမ်ႈၽွင်ႈ ၵမ်ႈၽွင်ႈ ဢဝ်ၵႂႃႇဢၼ်ၼၼ်ႉၼႃႇ တႆးၼႆႉ တႆးဝႆႉလူႇႁေလႃႈ ႁဵတ်းတႄႉၵေႃႈ ဢမ်ႇၸႂ်ႈၶဵင်ႇၼေႃႈ ဝႆႉပၼ် ၵေႃႉၽၢႆႇလင်ဝႆႉ ၼႆ ယၢင်ႇၼႆ ၼႆယဝ်ႉ ပေႃးၼေႃႈ မူတ်းမူတ်းလႄႈလႄႈ ၵႂႃႇပႅတ်ႈ လႆႈယူႇၶူဝ်းယုၵ်ႉၶူဝ်းယုင်ႇႁဝ်းၵႂႃႇၼၼ်ႉ ၵႂႃႇၵွႆး ဢၼ်ၼၼ်ႉၵွႆး ဢီႈသင်ၵေႃႈ မႃးၵႂႃႇၸွမ်း ဢီႈသင်ၵေႃႈ မႃးၵႂႃႇၸွမ်း ၽႂ်ၵေႃႈ မႃးပၼ်ၸွမ်း။ ၵမ်းၼႆႉ မိတ်ႉတပၼ်ႇတဝႃႇ သူၺ်ႇမဵဝ်းပီႈၼွင်ႉ ၸိူဝ်ႉၶိူဝ်းတိုၼ်းၸၢဝ်းဢၢဝ်ဢႃ ၼမ်ၼႃႇ ၸိူဝ်ႉၶိူဝ်းယႂ်ႇၼႃႇ သိုပ်ႇသႂ်ႇ ပေႃးထိုင်ၽႃႉၵေႃႈ ပေႃးထိုင်တီႈၼႂ်းပႃႇႁဵဝ်ႈမႃး ပႃႇၼႆႉ နိဝတ္တန္တိ ငိုလႃး ယိုလႃး မြေပေါ်ထ၍ပြန်သွားကြလေကုန်၏။ ၼႃႇ ႁၵ်ႉၵၼ်ၼႃႇတၢၼ်ႇႁိုဝ်ၵေႃႈ ႁႂ်ႈထိုတ်ႉႁႂ်ႈထႃႇၵၢၼ် ၵူၺ်ႈလူၺ်ႈတႃႁေ မိူဝ်းၶိုၼ်ႈဝၢင်းၽႂ်မၼ်း ႁူမ်ႈယုမ်ႇၵႂႃႇတူၺ်း ၶဝ်ထၢင်ႇၶီႇၵႂႃႇၵႂႃႇၽႂ်းၽႂ်း ၵႂႃႇတူၺ်းၼႂ်းပႃႇႁဵဝ်ႈလွႆလႅမ် မိူဝ်ႈဝႃးၼႆႉတႄႉ ပႃႇတီႇလူင် ပေႃႇလူႇတီႇ ဢုၵ်ႉၵထ ဢူးထုၼ်းဢေး သမ်ႉတူႇလႃႉၵျေႃႇၸႂႃႇ ၼင်ႇၶဝ်ၸိူဝ်းၼၼ်ႉ ၵွင်ႇၸီႇလူင်ၶဝ် ၸင်ႇၸိူဝ်းၼၼ်ႉ လုၵ်ႈမေးၶဝ် ပွႆႇတူဝ်ၵိင်ႈၶဝ်ႈဢၼ်ၼႂ်းၵွမ်ႇၼႆႉ ၵဝ်ထၢင်ႇၶဝ်ဢမ်ႇၼွၼ်းပႂ်ႉၵၼ်ၼၼ်ႉ ထၢင်ႇမီးၶုမ်လၢႆၵွႆးၼၼ်ႉ ၵႂႃႇတူၺ်းလူး သီႇၵႂႃႇၽႂ်းၽႂ်းၵေႃႈ လွင်ႈတူၺ်းလႃႈ ႁၵ်ႉၵၼ်ၼႃႇတႃႇၼၼ်ႉၼႆၵေႃႈ ၽႂ်ဢမ်ႇၼွၼ်းပႂ်ႉ လီၸႃႉၼႆၵေႃႈ ၵႃႈႁိုဝ်လႃႇၼႆ ၸၢင်ႈဢပွင်ႇၶႂ်ႈသင်ၼႃႇ ၽႂ်ဢမ်ႇၼွၼ်းပႂ်ႉၼႂ်းပႃႇႁဵဝ်ႈၼၼ်ႉ မိူဝ်းၵႂႃႇမူတ်းဢႃႈ။ ႁၵ်ႉၵၼ်ၵႃႈႁိုဝ် ဢွၵ်ႇၵၢၼ်ၵူၺ်ႈလူင် လူၺ်ႈလၢႆႈတၢႆ မိူဝ်းၵႂႃႇမူတ်းမူတ်းယဝ်ႉယဝ်ႉဢႃႈ ၵမ်းၼႆႉၼေႃႈ။ ၵမ်းၼႆႉၼႆႉ တုၵ်ႉၵတံ တုၵ်ႉၵတံ ကိုယ်တိုင်ပြုစုကောင်းမှု မကောင်းမှုဖြစ်သော ဢၼ်ႁဝ်းႁဵတ်းဝႆႉလႄႈ ဢၼ်လီလႄႈ ဢၼ်ဢမ်ႇလီ ၵမ်ႇမံ ၵုသူဝ်ႇၵမ်ႇ ဢၵုသူဝ်ႇၵမ်ႇၵေႃႈ ၼႆႉ မီးၵုသူဝ်ႇၵမ်ႇလႄႈ ဢၵုသူဝ်ႇၵမ်ႇၼႃႇ။ ဢၼ်လီၼႆႉ ၵုသူဝ်ႇၵမ်ႇ၊ ဢၼ်ဢမ်ႇလီၼႆႉ ဢၵုသူဝ်ႇၵမ်ႇ။ သႃႇယႃႇဝ တွႃႇရိယႃႇယႃႇ ဢယိပ်ႉပမႃႇၵႄႈတူဝ် ၶႂ်ႈၵႂႃႇမိူင်းလႂ်ၵႂႃႇ ပႃးၵႂႃႇမိူၼ်ၸိူင်ႉၼင်ႇ ၵွင်ႉငဝ်းႁဝ်းယဝ်ႉ ပႃးၵႂႃႇမိူၼ်ၵွင်ႉႁဝ်း ဢၼုပႃႇယိၼီႇ ၸပ်းၸွမ်းယူႇတႃႇသေႇယဝ်ႉ။ မိူၼ်ၼၼ်ယဝ်ႉ မီးၵုသူဝ်ႇၵမ်ႇတႄႉ ဢၵုသူဝ်ႇၵမ်ႇတႄႉၵွႆး။ ၶုၼ်ႁေႃၶမ်း ဢၸႃႇတသၢတ်ႈၼႆႉ မၼ်းႁဵတ်းဝႆႉၵမ်ႇဢမ်ႇလီ မိူဝ်ႈမၼ်းပႆႇတၢႆၼၼ်ႉၼႆႉ ဢၵုသူဝ်ႇၵမ်ႇမၼ်း ၸၼ်မၼ်းၵႂႃႇၸွမ်းမၼ်းယူႇတိၵ်းတိၵ်း ၸိူင်ႉၼၼ်လႄႈ ၵမ်းၼႆႉ ၸၼ်ၵႂႃႇတိၵ်းတိၵ်း ၸၼ်ၵႂႃႇတိၵ်းတိၵ်း ၸိူင်ႉၼၼ် တေႃႇပေႃးထိုင်ၵႂႃႇၽႅဝ်လေႃးႁၵုင်ႇၽီပုၼ်ႉယဝ်ႉ။ ထိုင်ၵႂႃႇလေႃးႁၵုင်ႇၽီပုၼ်ႉယဝ်ႉ။ တေႇဝတၢတ်ႈ ႁဵတ်းဝႆႉၵၢၼ်ဢမ်ႇလီတင်းမၼ်း ႁဵတ်းဝႆႉၵၢၼ်ဢမ်ႇလီတင်းမၼ်းၼႆႉ ဢၵုသူဝ်ႇၵမ်ႇ ၸွမ်းမိူၼ်ၸိူင်ႉၵွင်ႉငဝ်းမၼ်း ၵႂႃႇၸွမ်းမၼ်းၼႆႉ ၽႅဝ်ၵႂႃႇဢဝီႇၸိၵူၼ်ႈထုင်ႉပုၼ်ႉယဝ်ႉ။ ၼွင်ႉယိင်းမၼ်း ၼၢင်းယသေႃးထရႃႇ ႁဵတ်းဝႆႉၵၢၼ်လီ ၵွင်းမူးၵုသူဝ်ႇလႄႈ ၵႂႃႇၼိပ်ႉပၢၼ်ႇယဝ်ႉယဝ်ႉ။ ၼွင်ႉယိင်းဢွၵ်ႇမႃးၼႃႈတၢမ်းၵၼ်ၵမ်းလဵဝ်ဝႃႈ လၢၼ်ၸၢႆးဢွၼ်ႇ ၸဝ်ႈယႃႇႁုလႃႇၵေႃႈ ပဵၼ်ရႁၢၼ်းတႃႇ ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ။ ၼွင်ႉၶူၺ်ၽြႃးၼေႃႈ ၵေႃးတမၵေႃႈ ၼွင်ႉၶူၺ်တေႇဝတၢတ်ႈၵေႃႈ ၵႂႃႇၼိပ်ႉပၢၼ်ႇယဝ်ႉ။ ႁင်းၽႂ်ႁင်းမၼ်းၼေႃႈ ဢၸႃႉမီးၵႂႃႇၼၼ်ႉ ၸွႆႈဢွၼ်ၵၼ်ႁဵတ်းတၢင်းလီၵေႃႈ သမ်ႉဢွၼ်ၵၼ်ၵႂႃႇတၢင်းလီ ၵႂႃႇၸွမ်းၵုသူဝ်ႇဢၼ်ၼၼ်ႉ။ ပေႃးဢၼ်ႁဵတ်းၵၢၼ်ၸႃႉၵေႃႈ သမ်ႉၵႂႃႇမိူင်းဢဝီႇၸိပုၼ်ႉ ၵႂႃႇမိူင်းငရၢႆးပုၼ်ႉ ၽႂ်တေၸႂ်ႉၵႂႃႇဢမ်ႇၸႂ်ႈဢႃႈ။ ပဵၼ်ၵုသူဝ်ႇၵမ်ႇတႄႉ ဢၵုသူဝ်ႇၵမ်ႇတႄႉၼၼ်ႉၵွႆး။ ပဵၼ်ၸိူင်ႉၼၼ်ယဝ်ႉ ၼႆၵႃႈၼႆႉ ၼေႃႈ။ တၢၼ်ႇပေႃးလီႁူႉတူဝ်တိုၼ်ႇတူဝ်မႃး ဢၼ်ႁဝ်း မုၼ်ၸဝ်ႈတႅၵ်ႈတူၼ်းသူၼ်းသွၼ်ၼႆႉ ႁေႃးတႄႉၼႆႉၵေႃႈ ၶႂ်ႈဝႃႈတိၵ်းတိၵ်းၵႂႃႇၼႃႇ ႁႅင်းမၼ်းမီး မၼ်းႁိူဝ်ႉ မၼ်းႁိူဝ်ႉ မၼ်းထဝ်ႈၼႆဢွင်ႇၵေႃႈ မၼ်းၸမ်တၢႆၼႆဢွင်ႇၵေႃႈ ၼႆၼေႃႈ။ ပဵၼ်တီႈဢႃၵူႈဢထႃႇ ထုင်းၸၢမ်ႇထမ်ႇမတႃႇ ပုထုၸၼ်ႇၼႆႉ တေလႆႈမႄးယိူၼ်ႉၵၼ်ႈဢဝ် ႁင်းၽႂ်ႁင်းမၼ်းယဝ်ႉ။ ၵူႈတီႈၵူႈလႅၼ်ၼႆႉ တေလႆႈယိူၼ်ႉၵၼ်ႈဢဝ် ႁင်းၽႂ်မၼ်းၼႃႇ ပုထုၸၼ်ႇ ပုထုၸၼ်ႇၼေႃႈ ဢုင်ႇမႃးတၵေႃႈ ပေႃးဢမ်ႇၸႂ်ႈပုထုၸၼ်ႇၼႆႉ ပိူၼ်ႈဢမ်ႇလႆႈယုၼ်ႉၵၼ်ႈ မိူၼ်ႁဝ်း။ ႁဝ်းၼႆႉ လႆႈယုၼ်ႉၵၼ်ႈဢဝ် ယုၼ်ႉၵၼ်ႈဢဝ် ႁဵတ်းတၢင်းလူႇတၢင်းတၢၼ်းၸႃႉၵႂႃႇ လႆႈယုၼ်ႉလူႇဢဝ် ၸိူင်ႉၼၼ် သေသတ်ႉထႃႇတြႃး ပွင်ႇလႅင်း လီငၢမ်းမႃး ၸိူင်ႉဢရိယႃႇၶဝ် ဢမ်ႇၸႂ်ႈ။ မၼ်းႁဵတ်းႁိုဝ်ၼႆ ပုထုၸၼ်ႇၼႆႉ ပေႃးမၼ်းလူႇၵေႃႈ မၼ်းမီးၸႂ်သေလၢႆယူႇသေ မၼ်းဢမ်ႇၶႂ်ႈလူႇသဵင်ႈသဵင်ႈၼၼ်ႉၼႃႇ၊ ဢမ်ႇၶႂ်ႈႁႂ်ႈယွတ်ႈၼၼ်ႉၼႃႇ။ ဢရိယႃႇၶဝ်ၸဝ်ႈ ပေႃးၼႆ သူႇတေႃႇၵွင်း ၵလျႃႇၼၶဝ် ပေႃးၼႆ ပိူၼ်ႈၶႂ်ႈလႆႈထႅင်ႈလူင်ၶၼ်ႇထႃႇၼႆႉ၊ ပိူၼ်ႈၶႂ်ႈလႆႈထႅင်ႈလူင်ၶၼ်ႇထႃႇၼႆႉ ပိူၼ်ႈၶႂ်ႈႁႂ်ႈမူတ်း ၶႂ်ႈႁႂ်ႈမၼ်းသဵင်ႈ။ ပုထုၸၼ်ႇတင်းလၢႆ သမ်ႉၶႂ်ႈလႆႈ သမ်ႉၶႂ်ႈႁႂ်ႈမီး ၸၢတ်ႈလႂ်ပၢၼ်လႂ်ၵေႃႈ ပဵၼ်ၵူၼ်းၼႆႉ ပဵၼ်ၵူၼ်းလီ ပဵၼ်ၽီ ပဵၼ်ၽီထွတ်ႈ ပဵၼ်ၽီမျၢတ်ႈၼႆႉ သူတၵႃႇၵေႃႈ ဢမ်ႇၸႂ်ႈပႃးႁဝ်းမုၼ်ၸဝ်ႈ ဢၼ်ႁေႃးၵေႃႈလႆႈႁေႃးပၼ်။ ၵူၺ်းၵႃႈ ဢၼ်ၼႆႉတႄႉ မႁႃႇပသႃႇတလေးပႃး ဝႃႈမႃးၼၼ်ႉ ၸွမ်းၼင်ႇပႃႇလိတေႃႇမႃးဢတိူင်းဝႃႈ၊ ၸွမ်းၼင်ႇဢထၵထႃႇႁေႃးဝႃႈ၊ ၸွမ်းၼင်ႇပိင်ႇၺႃႇသိၶဝ်ႁဵတ်းမႃးဝႃႈ၊ သမ်ႉၺၢၼ်ႇၸဝ်ႈၵဝ်ႇႁဝ်းႁၼ်ထိုင်ဝႃႈ ၵၢၼ်သီႇပိူင်ၼႆႉ ဢမ်ႇလႆႈပႄႉ တေလႆႈဝႃႈယူႇဝႃႈ ၼေႃႈ။ ၼႆႉႁဝ်းၵေႃႈ ၽွမ်ႉၸင်ႇၽွမ်ႉၵၼ်ဝႃႈ ဝႃႈၵူႈဝၢၼ်ႈၵူႈမိူင်း တင်းပိူင်ဢိၵ်ႇတင်းႁဝ်းၼႆႉယဝ်ႉ။ သူးတွင်းဢဝ် ၽွမ်ႉၵၼ်သူးတွင်းဢဝ် တင်းဝၢၼ်ႈတင်းမိူင်းၼႆႉ သူးတွင်းလႄႈ ဢမ်ႇပဵၼ် ၸႂ်ႈသမ်ႉပဵၼ်။ ပေႃးႁဵတ်းၵၢၼ်မႃးၼႆႉ ဢမ်ႇသူးတွင်းဢဝ် သမ်ႉပဵၼ်ယဝ်ႉ။ ၵႂႃႇႁဵတ်းၵၢၼ်ပႃႇၼႃႇတိပၢတ်ႈၵေႃႈ ဢပျတ်ႈမီးယဝ်ႉ ဢမ်ႇသူးတွင်းဢိတ်း ၵူၺ်းၼႃႇ ဢပျတ်ႈသမ်ႉမီးယူႇ။ ၸွင်ႇၽႂ်တေသူးတွင်းႁႂ်ႈၵေႃႈ ၵႂႃႇငရၢႆးၼႆၵေႃႈ မၼ်းၵေႃႈဢမ်ႇဝႃႈ။ ၵူၺ်းၼႃႇ ဢပျတ်ႈသမ်ႉမီးယူႇ သမ်ႉၵႂႃႇယူႇၼႆ ပေႃးၵၢၼ်ပဵၼ်ၵေႃႈ မၼ်းပဵၼ်ပႃးတီႈၸိူဝ်ႉမၼ်းလူင်။ ႁဵတ်းၵၢၼ်လီၵွင်းမူးၵုသူဝ်ႇတေႃႇ ဢမ်ႇယွၼ်း ဢမ်ႇသူးတွင်းဢဝ် သမ်ႉမီးယူႇ။ ႁႂ်ႈမၼ်းမီးၵေႃႈ ပိူဝ်ႈၸိူဝ်ႉမၼ်းမီးၼႆ။ ပဵၼ်ၸိူင်ႉၼင်ႇၼၼ် ႁင်းၽႂ်ႁင်းမၼ်းလႄႈ ၸင်ႇဝႃႈ ယၢမ်းတွင်းဢၶႃႇ ႁဝ်းပဵၼ်တူဝ်ပဵၼ်ၸႂ်ၼႆႉ ၵၢၼ်လီမီးၼႆႉ ၼၼ်ႉၵူၺ်းၼႃႇ ႁႂ်ႈမၼ်းလႆႈလိူင်ႇၵိုမ်းၼမ်မႃး။ ၵၢၼ်ဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလႆႈပႃႉပျွၵ်ႉႁၢင်ႇႁၢႆဝႃႈယုတ်း မူတ်းလိူင်ႈၵႂႃႇၼၼ်ႉ လူဝ်ႇၶတ်းၸႂ်ႁင်းၽႂ်မၼ်းႁေလႄႈ ႁူႉၸၵ်းတူဝ်ၸႂ် ႁူႉၸၵ်းရုပ်ႈၼၢမ်ႇတူဝ်ၸႂ် တၢင်းလီတႃႇၼႁဝ်းၼၼ်ႉၵေႃႈ လူႇၵႃႈပဵင်းပေႃးၸႂ် သိၼ်သီႇလၵေႃႈ ၵမ်မၼ်ႈမၼ်ႈ ႁဝ်းပေႃးၵူဝ်မၼ်းၽိတ်းယူႇ သဵၼ်ႈၶူၼ်ဢွၼ်ႇၵေႃႈ ၵမ်ပၼ်ႁႂ်ႈၽိတ်းဢွၼ်ႇဝၢင်း ႁႂ်ႈၵမ်မၼ်ႈမၼ်ႈ။ ၵၢၼ်သမထတြႃးၵေႃႈ သမထၼႆႉ မၼ်းႁဵတ်းယၢပ်ႇဢိူဝ်ႈ။ ၵၢၼ်သမထၼႆႉ ဝိပသ်သၼႃႇၼႆႉ ၼွၼ်းၵူမ်ႁူဝ် ႁဵတ်းၵေႃႈ ႁဵတ်းၵေႃႈလႆႈဢႃႈ။ ၵၢၼ်သမထၼႆႉ တေလႆႈၼင်ႈဢဝ်ဢႅဝ်သိုဝ်ႉႁဵတ်းၼႆဢိူဝ်ႈ တိၼ်တၢင်ႇဢၼ်ၼႆႉ မၼ်းလႆႈတူင်ႉၼိုင်ဢႃႈ။ မၼ်းလႆႈၽိုၼ်ႉ မၼ်းလႆႈဝၢႆႇ ဢၸႃႉမီးၵႂႃႇၼၼ်ႉၼႆႉ မၼ်းႁဵတ်းယၢပ်ႇ။ ၵၢၼ်သမထတြႃးၵေႃႈ ၶတ်းၸႂ်ၵျူဝ်းၸႃး၊ ၵၢၼ်ဝိပသ်သၼႃႇၵမ်ႇမထၢၼ်းတြႃး ၶတ်းၸႂ်ၵျူဝ်းၸႃး။ ပေႃးႁဵတ်းၼၼ် ပဵၼ်သဵၼ်ႈတၢင်းတႃႇလွတ်ႈ။ မိူဝ်ႈလႂ်ႁဝ်းလွတ်ႈတႄႉၵွၼ်ႇၼႆ ႁဝ်းလွတ်ႈတႄႉၵွၼ်ႇ ၸွင်ႇတေပူၼ်ႉတၢင်းဢၼ်ႁဝ်းဝႃႈ မုင်ႈမွင်းတွင်းတႃႉ ၶႂ်ႈလႆႈၼၼ်ႉ ၸွင်ႇတေပူၼ်ႉယဝ်ႉ ၸွင်ႇတေၵတ်းယဵၼ်ယဝ်ႉ။ တင်းပုထုၸၼ်ႇၼႆႉ ဢရိယႃႇၶဝ်ၸဝ်ႈ မၼ်းၵႂႃႇၵၼ်ၵႃႈႁိုဝ်ၼႆ ၼႆႉ မိူဝ်ႈမႄႈၼႃႉၵေႃးတမိ ဢဝ်ၼိပ်ႉပၢၼ်ႇၼၼ်ႉ သိုပ်ႇထႅင်ႈဢိတ်းဢွၼ်ႇၵႂႃႇ။ မိူဝ်ႈမႄႈၼႃႉၵေႃးတမိ ဢဝ်ၼိပ်ႉပၢၼ်ႇၼၼ်ႉ မႄႈၼႃႉၵေႃးတမိၼႆႉ ပဵၼ်ၼွင်ႉယိင်းမႄႈတေႃႇမႃႇယႃႇၼေႃႈ။ လုၵ်ႈၸၢႆးတႄႉတႄႉမၼ်း ပဵၼ်ၸဝ်ႈမၢင်းၼၼ်ႇ ၸဝ်ႈၼၼ်ႇတႃႉယဝ်ႉ။ လုၵ်ႈၸၢႆးတႄႉတႄႉမၼ်း မႄႈၼႃႉၵေႃးတမိ။ ၽြႃးပဵၼ်ၸဝ်ႈၼၼ်ႉ ပဵၼ်လုၵ်ႈပီႈၼၢင်းမၼ်း လုၵ်ႈမႄႈတေႃႇမႃႇယႃႇ။ ၵူၺ်းၼႃႇ မႄႈၼႃႉၵေႃးတမိ ၵဵပ်းလဵင်ႉ လုၵ်ႈတႄႉမၼ်းၼႆႉ ၼၼ်ႇတႃႉၼၼ်ႉ သမ်ႉပၼ်မႄႈလဵင်ႉၶဝ် ၵႂႃႇလုမ်းလႃးတီႈၼိုင်ႈ။ ယႂ်ႇမႃးၵႃႈသုင်ယဝ်ႉ လုၵ်ႈပီႈၼၢင်းဢၼ်ဝႃႈ သိတ်ႉထတ်ႉထၼၼ်ႉ ပဵၼ်ၽြႃးၵေႃးတမမႃးယဝ်ႉ။ ဝၢႆးၼႆႉမႃး ၵေႃးတမမႃးယဝ်ႉ ဝႃႈၼႆ ၸဝ်ႈမၢင်းၼၼ်ႇ ဢၼ်ဝႃႈလုၵ်ႈတႄႉမၼ်း မႄႈၼႃႉၵေႃးတမိၼၼ်ႉ ၵႂႃႇမိူဝ်းၸူးတီႈၽြႃးပဵၼ်ၸဝ်ႈႁေ မၢင်းၼၼ်ႇတႃႉၼၼ်ႉ ၵႂႃႇမိူဝ်းပဵၼ်ရႁၢၼ်းတႃႇလူင်ယဝ်ႉ၊ ၵေႃႈပဵၼ်ရႁၢၼ်းတႃႇလူင်ယဝ်ႉ။ မႄႈၼႃႉၵေႃးတမိၵေႃႈ ဢွၵ်ႇသေမိူင်းၵပ်ႉပီႇလဝတ်ႉ မိူဝ်းၸူးၽြႃးပဵၼ်ၸဝ်ႈ ပႆလိၼ်ၵႂႃႇၼႆႉ 120 ယူႇၸၼႃႇ ၵႂႃႇမိူဝ်းၽႅဝ်မိူင်းဝေႇသႃႇလီႇ ၵုတ်ႉတႃႇတႃႇရတႃႇရယမ်ႇ တီႈၵျွင်းပျၢတ်ႈသၢတ်ႈ ၵျွင်းဢၼ်သိၵ်ႈဝီၵႄးၵူၺ်း မွင်ႈၵၢင်ၼၢင်းၸိင်ႇဢိင်ဝႆႉလႄႈ ၵႃႈတီႈမိူင်းဝေႇသႃႇလီႇ မိူဝ်းၸူးၽြႃးပဵၼ်ၸဝ်ႈၵႃႈၼၼ်ႉတႄႉ လႆႈဢေးၽိၵ်ႉၶု မႄႈၼႃႉၵေႃးတမိၼႆႉၵေႃႈ ဢေးၽိၵ်ႉၶု ၽြႃးပဵၼ်ၸဝ်ႈဝႃႈ မႃးလႃႈ ပေႃးၼႆၵေႃႈ တုၵ်ႉပဵၼ်ရႁၢၼ်းတႃႇၼၢင်းယိင်းၵမ်းလဵဝ် မႄႈၼႃႉၵေႃးတမိၼၼ်ႉ။ ၼႆယဝ်ႉၵမ်းၼႆႉ ၸဝ်ႈယႃႇႁုလႃႇၵေႃႈ တုၵ်ႉပဵၼ်ရႁၢၼ်းတႃႇယဝ်ႉ၊ ၸဝ်ႈဢႃႇၼၼ်ႇတႃႇတႄႉ တိုၵ်ႉပဵၼ်သေႃးတႃႇပၢၼ်ႇၵူၺ်းၼႆ။ ဢၸႃႉမီးၵႂႃႇ ၸိူဝ်းလုၵ်ႈၸိူဝ်းလၢၼ်တင်းသဵင်ႈၼၼ်ႉၵေႃႈ ၸိူဝ်းရႁၢၼ်းတႃႇၶဝ်ၸဝ်ႈၵေႃႈ ၼမ်ၼႃႇ။ ၸိူင်ႉၼၼ်လႄႈ မႄႈၼႃႉၵေႃးတမိၼၼ်ႉ ဢသၢၵ်ႈ 120 ပေႃးဢသၢၵ်ႈ 120 ၼႂ်မႃး မႃးသၢင်ႇသၢင်ႇတူၺ်း ဢေႃႈ ၵဝ်ၼႆႉ တေႃႈလဵဝ်ၼႆႉ ဢႃႇယုၶယဢၼ်မၢင်ႇ သဵင်ႈယဝ်ႉ သဵင်ႈယဝ်ႉ။ ၵဝ်လူဝ်ႇယွၼ်းဢၶႂၢင်ႉၽြႃးပဵၼ်ၸဝ်ႈလႄႈ လူဝ်ႇၶဝ်ႈၼိပ်ႉပၢၼ်ႇၵေႃႈယဝ်ႉ သၢၵ်ႈၼႆႉၵေႃႈ 120 ယဝ်ႉ လူဝ်ႇၶျႃႉယဝ်ႉႁွႆး ၶၼ်ႇထႃႇၼႆႉၼႆ။ ၸင်ႇလၢတ်ႈ ရႁၢၼ်းၼၢင်းယိင်းၶဝ် ပဵၼ် 500 လူင် ၵႂႃႇၸွမ်းၼၼ်ႉ ၼၢႆးဢမၢတ်ႈၶဝ်ၸိူဝ်းၼၼ်ႉ ၵႂႃႇၸွမ်းၵၼ်ၸိူဝ်းၼၼ်ႉ ပဵၼ်ရႁၢၼ်းတႃႇလွၼ်ႉလွၼ်ႉ ရႁၢၼ်းတႃႇၼၢင်းယိင်းလွၼ်ႉလွၼ်ႉ။ မႄႈဢိူၺ်း ဢသၢၵ်ႈ 120 ယဝ်ႉ လုၵ်ႈယိင်းၶဝ်ဢိူၺ်း လုၵ်ႈယိင်းၶဝ်ဢိူၺ်း မႄႈလႆႈလဵၵ်ႉၶဝ်ႈၼိပ်ႉပၢၼ်ႇယဝ်ႉ တေယွၼ်းဢၶႂၢင်ႉၽၢၼ်းယဝ်ႉ ၶဝ်ႈၼိပ်ႉပၢၼ်ႇၼႆ။ ရႁၢၼ်းၼၢင်းယိင်းၸိူဝ်းၼၼ်ႉ ပေႃးမႄႈၵႂႃႇ ႁဝ်းၶႃႈၵေႃႈၵႂႃႇၶႃႈဢေႃႈ၊ မႄႈမိူဝ်းၵေႃႈ ႁဝ်းၶႃႈမိူဝ်း ဢမ်ႇၸၢင်ႈယူႇႁႅင်းမၼ်းယဝ်ႉ။ ႁဵတ်းၼႆတိၵ်းတိၵ်း ႁဵတ်းႁႂ်ႈၽွမ်ႉၵၼ်ၶိုၼ်ႈမိူဝ်းၸူးၽြႃးပဵၼ်ၸဝ်ႈ။ ၵူၼ်းႁိူၼ်းၼၢင်းယိင်း ႁၼ်ၼႂ်းၸိူင်ႉသူတၵႃႇၸိူဝ်းၼႆႉ မႄႈၶဝ်တေၵႂႃႇလႂ်ၶႃႈၼႆ တေယွၼ်းဢၶႂၢင်ႉၽၢၼ်းယဝ်ႉလူး၊ ႁႂ်ႈလႆႈၶဝ်ႈဢၼုပတိသီႇသၼိပ်ႉပၢၼ်ႇၼေႃႈ။ ယႃႇပေၵႂႃႇႁႂ်ႈၵမ်းမႄႈ၊ ယႃႇၵႂႃႇႁႂ်ႈၵမ်းၶႃႈ။ ႁႂ်ႈႁဝ်းၶႃႈလႆႈႁၼ်ယူႇတႃႇသေႇ ၸိူင်ႉၼႆႁႂ်ႈၵမ်းၼႆ မႄႈၶဝ်ႁႂ်ႈၵမ်းၶႃႈၼႆ ၼမ်ႉတႃတူၵ်းမူၵ်းတႃယွႆႉ ၵႂႃႇၵၼ်ၵႃႈႁိုဝ်။ ၵမ်းၼႆႉ ပုထုဇၼ်ၼႆႉ ၼမ်ႉတႃတူၵ်းမူၵ်းတႃယွႆႉ လွၼ်ႉလွၼ်ႉၼႆႉ ပဵၼ်ၼႆ ႁႆႈလွၼ်ႉလွၼ်ႉဢဝ် ၽွမ်ႉႁႆႈၸွမ်းပဵၼ်ၽုင် ပဵၼ်ၽုင်ၵႂႃႇ။ ၵမ်းၼႆႉ ယႃႇၼႆႉ ၶဝ်ႈႁႂ်ႈၵမ်းၶႃႈၼႆ ၸဝ်ႈဢၼၼ်ႇတႃႇမႃး မႄႈတေၵႂႃႇလႂ်၊ မႄႈတေၵႂႃႇယွၼ်းဢၶႂၢင်ႉၽၢၼ်းယဝ်ႉ တေၶဝ်ႈၼိပ်ႉပၢၼ်ႇယဝ်ႉၼႆ ဢၼၼ်ႇတႃႇထၢမ်ဝႃႈ မႄႈ ယႃႇၼႆႉ ၶဝ်ႈႁႂ်ႈၵမ်း လုၵ်ႈၵေႃႈ ၶႃႈလုၵ်ႈၵေႃႈ ႁႂ်ႈလႆႈႁၼ်ယူႇတႃႇသေႇ ႁႂ်ႈလႆႈတႃႇသေႇ ၸိူင်ႉၼႆလူးၵွၼ်ႇ ၶႃႈၵေႃႈၼႆ ရႁၢၼ်းတႃႇၼၼ်ႉ တေပႆႇပဵၼ်လႆႈ ၵေႃႉမႃးသေႃးတႃႇပၼ်ႇ ၼွၼ်းထႅဝ်တႂ်ႈဝႆႉမႄႈ ယႃႇၼႆႉ ၶဝ်ႈၼိပ်ႉပၢၼ်ႇၼႆ ၵမ်းၶႃႈၼႆ တွင်းပၢၼ်ႇတီႈမႄႈၼႃႉၵေႃးတမီႇ မႄႈၼႃႉၵေႃးတမီႇၵေႃႈ ပၢႆႇၼၼ်ႉ ၵမ်းၼႆႉ မိူဝ်ႈယွၼ်းဢၶႂၢင်ႉၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ပွႆႇပၼ်ဢၶႂၢင်ႉယဝ်ႉ။ ပေႃးပွႆႇပၼ်ဢၶႂၢင်ႉဝႆႉၼႆ လုၵ်ႈတႄႉမၼ်းမႄႈၼၼ်ႉ မႄႈၼႃႉၵေႃးတမီႇ ၸဝ်ႈမင်းၼၼ်ႇၼၼ်ႉ လႄႈသင် ၸဝ်ႈယႃႇႁုလႃႇ လႄႈသင်ၼႆ ဢလူဝ်း မႄႈႁဝ်းၵွႆးဢႃႈ မႄႈႁဝ်းၵွႆးၼေႃႈ တေပွႆႇၶၼ်ႇထႃႇလႆႈ မႄႈႁဝ်းၵွႆး တေပွႆႇၶၼ်ႇထႃႇယဝ်ႉ ႁဝ်းၼႆႉ မိူဝ်ႈလႂ်ၵွၼ်ႇၼေႃႈ ၼႆဝႃႈ။ တၼ်ႇၼႆႉဝႆႉၼႃႇ တူမ်ႈၶီၸႂ် ဢီးလူင် ၸဝ်ႈယႃႇႁုလႃႇ လႄႈ ၸဝ်ႈဢၼုယုတ်ႉထၶဝ် ၸဝ်ႈမင်းၼၼ်ႇၶဝ် ၸဝ်ႈၸိူဝ်းၼၼ်ႉ တင်းၶွႆမႄႈၶဝ် ၶဝ်ႈၼိပ်ႉပၢၼ်ႇလူးၵွၼ်ႇ။ မႄႈႁဝ်းၵွႆး ႁဝ်းလႆႈပွႆႇၶၼ်ႇထႃႇၼေႃႈ ႁဝ်းၼႆႉ တေပွႆႇမိူဝ်ႈလႂ်လႃႇၼႆၼႆႉ မိူၼ်ၵူၼ်းၵိၼ်ၸၢင်ႈ ၵူၼ်းၵိၼ်ၸၢင်ႈၼၼ်ႉ ၸွင်ႇၶႂ်ႈႁဵတ်းၵၢၼ် တႄႉၵူၼ်းၵိၼ်ၸၢင်ႈၸွမ်းမၼ်း မၼ်းမုင်ႈမွင်း ဢၼ်ပိူၼ်ႈပၼ်လႃႇၶႃႈႁူဝ်ဝၼ်းမၼ်းၵွႆးၼႆႉ မၼ်းမုင်ႈမွင်းဢၼ်ၼၼ်ႉၵွႆး။ ၸဝ်ႈရႁၢၼ်းတႃႇၶဝ်ၼႆႉ ယူႇၵႂႃႇထႅင်ႈၵေႃႈ ၶဝ်ၸဝ်ႈ ဢမ်ႇၸူမ်းၵႃႈႁိုဝ် တၢႆၵေႃႈဢမ်ႇၶႂ်ႈတၢႆ။ ၸိူင်ႉၼၼ်ၼႃႇ ၵွႆးမွင်းထိုင်ဝၼ်းဢၼ်တေဢဝ်ဢၼုပတိသီႇသၼိပ်ႉပၢၼ်ႇၼၼ်ႉၵွႆးဢႃႈ ရႁၢၼ်းတႃႇၶဝ်ၸဝ်ႈ ၵေႃႈဢမ်ႇမီးတၢင်းၸူဝ်းဢိင်ႇၵျွင်းၵျႃႉမႆႈၸႂ်သင်ၼႆႉ တင်းရႁၢၼ်းတႃႇၶဝ်လႄႈ တင်းပုထုဇၼ်ႇၼႃႇ မၼ်းၵႂႃႇၵၼ်ဝႆႉလၢႆပူႇၼႅဝ် သူႇတေႃႇတႅတ်ႈတႃႁုၼ်ႇၼေႃႈ သူႇတေႃႇတႅတ်ႈတႃႁုၼ်ႇႁဝ်း မိူဝ်ႈလဵဝ်ၼႆႉတႄႉ ပေႃးမၼ်းတုၵ်ႉၶမႃး မုင်ႈမွင်းႁႃတီႈၶျၢမ်းသႃႇ ပေႃးၶျၢမ်းသႃႇ ၶႂ်ႈတူဝ်ၵႂႃႇၼမ်ၼမ် ၵႃႈႁိုဝ်ၵႃႈဢမ်ႇပေႃးၸႂ် လေႃးၽေႃးမၢၵ်ႈမိူၵ်ႈ ၵႃႈႁိုဝ်ၵႃႈဢမ်ႇတိူၵ်ႈ ပိၵ်ႉတႃႇမိူၵ်ႈပဵၼ်မႂ်း သမုတ်ႉတယသိတ်ႉတႃႇ သၽေႃး ၼေႃႈ ၼႆ ၸၢတ်ႈၼႆႉၵေႃႈ ဢမ်ႇၵႃး ၸၢတ်ႈၼႃႈၵေႃႈၶႂ်ႈလႆႈ ၸၢတ်ႈပုၼ်ႉၵေႃႈၶႂ်ႈလႆႈ ၸၢတ်ႈပုၼ်ႉၵေႃႈၶႂ်ႈလႆႈ ပဵၼ်လႆႈၵႂႃႇမႅၵ်ႈမႅၵ်ႈ ၵၢၼ်ပုထုဇၼ်ႇယဝ်ႉၼႆ။ မိူဝ်ႈၵႆႈ သြႃႇလၢတ်ႈပၼ် မႁႃႇပသႃႇတလီပႃး ၵူၺ်းၵႃႈ ယႃႇပေၸႂ်လဵၵ်ႉၸႂ် ဢၼ်ၼၼ်ႉၼႆႉ လူဝ်ႇႁႃယဝ်ႉ။ ႁဝ်းမုၼ်ၸဝ်ႈတေႃႈလဵဝ် လူဝ်ႇၼႃႇၼႃႇၼႆႉ ၸိုင်သမ်ႉၶႂ်ႈဢဝ်သူပဵၼ်သထေးၵူႈၵေႃႉၼႆသမ်ႉ ၸရေးသူပဵၼ်သထေးလူင် ပေႃးၼႆတႄႉ မုၼ်ၸဝ်ႈတေလႆႈဢႃးၵူဝ်း ၶႂ်ႈတႄႇ တိုၵ်ႉတႃႇၵမ်ႇမထၢၼ်း ဢေႃးၸႃႉၵႂႃႇၼၼ်ႉဢေႃႈ ၵၢၼ်ပရိယတ်ႉပတိပတ်ႉ ဢမဵဝ်းမဵဝ်းၼႃႇ ႁႂ်ႈပေႃးပဵၼ်ၼင်ႇၵႂႃႇ ၵၢၼ်သႃႇသၼႃႇ ပႃးပဵၼ်တူဝ်ၼႆႉ မုင်ႈမွင်းၼႆႉ ႁႂ်ႈသူပဵၼ်သထေးၵူႈၵေႃႉၵၼ်ၼႃႇ ၼႆတႄႉ ဢၼ်ၶႂ်ႈပဵၼ်ၼႆႉ မီးၵၢၼ်ပုထုဇၼ်ႇၼႆႉ ပဵၼ်ၼႆယဝ်ႉၼႆ။ ၵူၺ်းၵႃႈ ဢၼ်ႁဝ်းလၢတ်ႈၼႄႁေႃးၼႄၼႆႉၸိုင် တင်းပုထုဇၼ်ႇၼႆႉ တင်းဢရိယႃႇၶဝ် မၼ်းၵႂႃႇၵၼ်ဝႆႉလၢႆပူႇၼႆႉၼႃႇ။ ဢရိယႃႇၶဝ် ရႁၢၼ်းတႃႇလူင်ၶဝ်ၸဝ်ႈၸိုင် ရႁၢၼ်းတႃႇၶဝ်ၸဝ်ႈၸိုင် တူၺ်း ဢူဝ်းလူဝ်း မႄႈႁဝ်းတႄႉ တေပွႆႇၶၼ်ႇထႃႇၼေႃႈ ႁဝ်းၼႆႉ တေပွႆႇမိူဝ်ႈလႂ်ၼႆ သမ်ႉယိၼ်းၸူမ်းလူင်ဝႆႉတူၺ်း လုၵ်ႈတႄႉတႄႉ ဢၼ်ၸဝ်ႈလူင် ၸဝ်ႈဢၼၼ်ႇတႃႇသမ်ႉ မႄႈဢိူၺ်း ယႃႇပေၵႂႃႇၵမ်း ႁဝ်းၶႃႈလႆႈႁၼ်ယူႇၵွၼ်ႇ ၶႃႈမႃးၼႆ ၵႂႃႇၵၼ်ၸိူင်ႉၼၼ် ႁဝ်းတိုၵ်ႉပဵၼ်ပုထုဇၼ်ႇၵေႃႈ တၵႃႇတၵႃႇမ ယိင်းၸၢႆး ၶိင်းၼၢႆး ၵူႈၵေႃႉတင်းလၢႆၶဝ် သႃႇသၼႃႇၽြႃးပဵၼ်ၸဝ်ႈ ယင်းတိုၵ်ႉၵိုတ်းဝႆႉယူႇ 2470 တဵမ်တဵမ်ၼႆ ၼႂ်းၵႄႈၵၢင် ၸိူဝ်းၼႆႉ ပေႃးၼႆယူႇ ႁဝ်းၸၢင်ႈပဵၼ် ယၢမ်ႈတႅမ်ႇသုတ်းမၼ်းၼႃႇ သေႃးတႃႇပၼ်ႇၼၼ်ႉ ၸၢတ်ႈၼႆႉတႄႉ ဢမ်ႇပဵၼ်လႆႈ၊ ၸၢတ်ႈၼႃႈ ၸၢတ်ႈၼႃႈဢမ်ႇပဵၼ်လႆႈ၊ ၸၢတ်ႈလိုၼ်း ၸၢတ်ႈလိုၼ်းဢမ်ႇပဵၼ်လႆႈ၊ ၸၢတ်ႈပုၼ်ႉ ယူႇမၼ်းၸၢင်ႈပဵၼ်လႆႈၼႆ ၶတ်းၸႂ်ၵျူဝ်းၸႃးၵႂႃႇ။ ၵႂႃႇမိူဝ်း လူဝ်ႇၶၢႆႉၽုင်ႇမၼ်းယဝ်ႉ၊ လူဝ်ႇၶၢႆႉၽုင်ႇမၼ်းယဝ်ႉ။ ၽုင်ႇမိူင်းၵူၼ်းၼႆႉ မၼ်းလူၼ်ႉၵႃႈႁိုဝ်ယဝ်ႉ သူၶႂ်ႈႁူႉ။ မိူဝ်ႈဝႃးတင်းလီသေမိူဝ်ႈၼႆႉ၊ မိူဝ်ႈၼႆႉလီသေမိူဝ်ႈၽုၵ်ႈယူႇယဝ်ႉ။ ၵလိယုၵ်ႉသုၵ်ႈၵၢပ်ႈလူင်ၼႆႉ ႁုၵ်ႉႁုၵ်ႉႁၢႆႉႁၢႆႉ သူဢမ်ႇယုမ်ႇၼႆ ပႂ်ႉတူၺ်းလႃႈ။ ပေႃးဢသၢၵ်ႈယၢဝ်းမၼ်းၼႆႉ မၼ်းတေႁၼ်ၸေးလီၵႂႃႇၼႃႇ၊ ႁၼ်ၸေးဢၼ်လီၵႂႃႇ တေဢမ်ႇၸႂ်ႈလႃႈ၊ မၼ်းတေဢမ်ႇလီဢၼ်ၸႂ်ႈလႃႈ။ သူၶႂ်ႈႁူႉ တင်းၵူႈၵေႃႉၵူႈၵူၼ်း ႁဝ်းလူဝ်ႇဢွၼ်ၵၼ်ၶၢႆႉၽုင်ႇမၼ်း။ ဢၼ်ၶၢႆႉၽုင်ႇမၼ်းငၢႆႈၼႆႉ မီးဢီႈသင်ၼႆ ၽြႃးပဵၼ်ၸဝ်ႈ ၸႂ်ႉႁဵတ်းတႃႇၼ ၸႂ်ႉၵမ်သိၼ်သီႇလ ၸႂ်ႉႁဵတ်းၽႃႇဝၼႃႇၵမ်ႇမထၢၼ်း မီးသၢမ်ဢၼ်ၵူၺ်း။ လိူဝ်ႁဵတ်းၼႆ ၸဝ်ႈၽြႃးဢမ်ႇၸႂ်ႉႁဵတ်းသင် မီးၼႆၵူၺ်းဢႃႈ။ ၵၢၼ်ယႁၢၼ်းၼေႃႈ သမ်ႉမီးၵၼ်ႇတႃႇ တူႇလဝိပသၼႃႇ တူႇလသွင်ဢၼ်ၵူၺ်းဢႃႈ။ မီးၵၢၼ်ဢၢၼ်ႇလိၵ်ႈသွၼ်ၶမ်း ၸိူင်ႉၵူႈၵၢၼ်ႇၵူႈၵျွင်း ၵျွင်းပႃႇမႆႉ ၵျွင်းၼွင်ၶူႇ ၵျွင်းမူၺ်ႇတေႃႇ ၵျွင်းၵိတ်ႉတၵၢတ်ႈ ဢလၼ်ႇတယႃႇ ၶဝ်ႁိုဝ်ဢၼ်သွၼ်လိၵ်ႈၸိူဝ်းၼႆႉ ၸိူဝ်းၼႆႉ မီးၵၢၼ်ပရိယတ်ႉၼၼ်ႉၵူၺ်းၼႆႉ။ သမ်ႉၵၢၼ်ပတိပတ်ႉၼၼ်ႉ ပဵၼ်ဝိပသၼႃႇၵမ်ႇမထၢၼ်းၵူၺ်းၼႆႉ။ လိူဝ်ၼႆႉ ယႁၢၼ်းၼေႃႈ မီးၵၢၼ်သင် ပဵၼ်ၵၢၼ်ၼႆႉလၢႆလၢႆ။ ႁဝ်းၵႂႃႇယူႇတင်းပီတင်းၸူဝ်ႈ တီႈဢၼ်ၵူႈၼၼ်ႉၵေႃႈ ႁဵတ်းၵၢၼ်ဢၼ်ၼႆႉၵူၺ်းယဝ်ႉ။ ၵႂႃႇၶိုင်ပွင်ၵႂႃႇၵၢၼ်ဢၼ်ၼႆႉၵူၺ်းယဝ်ႉ။ ၵၢၼ်တႃႇၼ ၵၢၼ်တၵႃႇ တၵႃႇမ ယိင်းၸၢႆးၶဝ် ဢိၵ်ႇတင်းယႁၢၼ်းတင်းသဵင်ႈ သူၵဝ်ႁဝ်းဝႃႈၵူႈၵေႃႉ သမ်ႉမီးၵၢၼ်တႃႇၼ မီးၵၢၼ်သီႇလ မီးၵၢၼ်ၽႃႇဝၼႃႇၵမ်ႇမထၢၼ်းတြႃးၼႆႉၵူၺ်းယဝ်ႉ။ ႁဵတ်းသင်လႆႈႁဵတ်းဢၼ်ၼႆႉၼႆ ၽြႃးပဵၼ်ၸဝ်ႈပၼ်ဝႆႉသႃႇသၼႃႇၼႆႉ ႁဝ်းလူဝ်ႇၵျၢပ်ႈႁဵတ်း ၸူဝ်ႈဢၼ်ဢသၢၵ်ႈဢွၼ်ႇ တိုၵ်ႉမီး ၸူဝ်ႈဢၼ်ထူၺ်ႈၸႂ်ဝပ်ႉဝပ်ႉၼႆႉ ႁဝ်းလူဝ်ႇၵျၢပ်ႈႁဵတ်း ၽႂ်ႁႂ်ႈလႆႈဝႆႉၼမ်ၼမ် ပေႃးတၢႆမႃးႁႂ်ႈမေႃတၢႆ ပေႃးမေႃတၢႆယဝ်ႉၵေႃႈ ၶၢႆႉၽုင်ႇမၼ်းသေ ၶၢႆႉၽုင်ႇမၼ်းသေ ပေႃးၶၢႆႉၽုင်ႇမၼ်းယဝ်ႉၼႆၵေႃႈ မိူင်းၸိူင်ႉလႂ် လွမ်လွမ်ပႅတ်ႈပဵၼ်ၵွင်ထဝ်ႈဢၼ်ၼၼ်ႉ မၼ်းမီးယဝ်ႉ မၼ်းမီးယဝ်ႉ။ လွင်ႈတၢႆႁၢင်ႈၸႃႉႁၢင်ႈဝူၺ်ႇလူင် ၸိူင်ႉၼင်ႇလႂ် တၢႆၵူႈတၢႆမႅဝ်းၼႆႉ မၼ်းမီးယဝ်ႉ။ တေႁွတ်ႈၵႂႃႇတီႈၵတ်းယဵၼ်ၶျၢမ်းသႃႇ ၽီတၢႆၼႆႉ ႁၢႆလၢႆၵႂႃႇ၊ ၶုၼ်ၽီတၢႆ ႁၢႆလၢႆၵႂႃႇ မၼ်းပႆႇႁၢမ်ၽင်၊ ၼၢင်းၽီတၢႆ ႁၢႆလၢႆၵႂႃႇ မၼ်းပႆႇႁၢမ်ၽင်။ ၼင်ႇႁိုဝ် ၶၢႆႉၽုင်ႇမၼ်းၼႆႉ သၢႆမိူင်းၵူၼ်းႁဝ်းၼႆႉၼႆလႄႈ ၵျၢပ်ႈၶတ်းၸႂ်ၵျူဝ်းၸႃးၵၼ် ၼင်ႇၽႂ်မၼ်း ၵူႈၶုၼ်ၵူႈၼၢင်းလႆႈၼေႃႈ။ ပၼ်ဢသုၶမ ဢေႃးဝႃႇတ တၢင်ႇၵၼ်ၼႆႉ လႃႈၵေႃႈလႃႈမႃးယဝ်ႉ။ ဢဝ်တင်းၼႃႇတီႇဝၢင်းဝႆႉႁဵင်ၵဝ်ႇ ထွမ်ႇမႃးတႄႉ ပိူၼ်ႈၼႃႇမၼ်း ၵႃႈၼႆႉၵေႃႈ မၼ်းႁိူဝ်ႉယဝ်ႉ မၼ်းႁိူဝ်ႉယဝ်ႉ။ တႃႇလီပေႃးသႂ်ႇၸႂ်သႂ်ႇၶေႃးလႄႈ ယၢမ်းတေႃႈလဵဝ် ၼင်ႇဢၼ်ယူႇၸူးယဵမ်ႈမၼ်း ဢၼ်ၸူး ဢူးယႃႇၸေႃးဝႃႇတ ပွႆးၸႃး ဢူးသၢင်ႇၵျေႃႇ ၽူႈၶၼ်ႇထႃႇသုတ်းႁၢႆတၢႆၵႂႃႇၼၼ်ႉႁေ ယဵမ်ႈမၼ်း ဢၼ်ၸူးမၼ်းသေလႄႈ ႁႅၼ်းၸိုင် ၶူဝ်းလူႇၶူဝ်းတၢၼ်း ၽၼ်းမေႃသဵင်ႈ လၢႆမိုၼ်ႇလၢႆသႅၼ် ၸိူင်ႉၼႆ ႁဵတ်းႁႂ်ႈလူႇတၢၼ်းတၢၼ်းပၼ်။ ဢၼ်ၼႆႉ ၼင်ႇႁိုဝ်တေႁွတ်ႈႁၢင်ႈထိုင်တူဝ်မၼ်း ၼႆႉ တူၵ်းၸိုဝ်ႈတူၵ်းသဵင်မၼ်းႁေ ဢၼ်ၼႆႉ ဝူၺ်ႇႁွတ်ႈၸွတ်ႇထိုင်ပၼ် ယၢတ်ႇၼမ်ႉၶမ်ႈမူၺ်ပၼ်ၵႂႃႇ ၸိူင်ႉၼၼ် ၼၼ်ႉဝူၺ်ႇသိၼ် ၶႅပ်းမိုဝ်းဝႆႈ တၢင်းလီၵုသူဝ်ႇ ဢူဝ်း ၶႃႈႁႅၼ်းလူႇႁႅၼ်းတၢၼ်း တေႃႈလဵဝ်ၼႃႇ ႁႂ်ႈထိုင်ဢူဝ်းၶႃႈ ႁႂ်ႈၵမ်းၼႆႉ ပွၼ်ႈပွႆး ပွႆးၸႃးသၢင်ႇၸေႃႇၼႆႉ ပွႆးၸႃးသၢင်ႇၸေႃႇၼႆႉ ဢၢႆၼူႉ ဢၢႆသႂ်ႇ ဢၢႆသၢမ် ဢၢႆသႂ်ႇ ဢၼ်ၼႆႉၵေႃႈ တူၵ်းၸိုဝ်ႈတူၵ်းသဵင်မၼ်းၼႆႉ ဢၼ်ၼႆႉ ႁွတ်ႈၸွတ်ႇထိုင်ပၼ်ၵႂႃႇၸိူင်ႉၼၼ်။ ပေႃးဢၼ်ၼႆႉ ႁွတ်ႈၸွတ်ႇထိုင်ပၼ်ၵႂႃႇ ပေႃးတူၵ်းၸိုဝ်ႈတူၵ်းသဵင်မၼ်းၼႆ မၼ်းလိုမ်းတူဝ်ၼႆ ပေႃးယိၼ်း မၼ်းယိၼ်းသဵင်မၼ်းၼႃႇ ပေႃးယိၼ်းသဵင်ပေႃးၼႆၵေႃႈ မၼ်းတူၵ်းၸႂ်တိုၼ်ႇႁဵတ်းၼႆ သႃႇထု ပေႃးသႃႇထုၵေႃႈ လွၵ်ႇၶၢပ်ႈၵမ်းလဵဝ်ဢႃႈ။ ပေႃးမိူဝ်ႈဢၶိင်ႇမီးဢႃႈ တေႁေႃးပၼ် ဢီႇဝၼ်ႇ ဢၼ်မီးလႆႈမၢၵ်ႇမူင်ႈသီႇလုၵ်ႈ ၵႃႈပူၼ်ႉႁဝ်းႁေႃးပၼ်ၼႃႇ။ မၢၵ်ႇမူင်ႈသွင်လုၵ်ႈ ႁဵတ်းဢၽျေႃႇယေႇ ၵၢပ်ႈယႁၢၼ်းသင်ႇၶႃႇၶဝ် ၶူဝ်းလူႇၶူဝ်းတၢၼ်းၼၼ်ႉ မီးသင်လႃႇ ၼၢင်းၽၢၼ်ဝႃႈၼၼ်။ မၢၵ်ႇမူင်ႈသွင်လုၵ်ႈ ႁဵတ်းဢၽျေႃႇယေႇ မိူဝ်းလူႇတၢၼ်းတီႈသင်ႇၶႃႇၶဝ်ၸဝ်ႈ။ ပေႃးလူႇတၢၼ်းယဝ်ႉၼႆ ဝူၺ်ႇပၼ်ဢူႈမၼ်းၵႂႃႇပဵၼ်ပိၵ်ႉတႃႇ။ ၽိူဝ်ႇဝူၺ်ႇပၼ်ပိၵ်ႉတႃႇ မီးယူႇၼႂ်းယုမ်ႇၼၼ်ႉ ယိၼ်းသဵင်လုၵ်ႈယိင်းဝႃႈ သႃႇထု ဝႃႈၼႆ ထဵဝ်ႈတၵ်ႉၶၼ ယဵၼ်းပဵၼ်ၶုၼ်ၽီယူႇ ၶၸူဝ်းၵႂႃႇၵမ်းလဵဝ်ၼႆ။ ၼႆႉၵေႃႈ ၸိူင်ႉၼင်ႇၼၼ်ၼႆႉ ဢမျႃး ဝူၺ်ႇႁွတ်ႈၸွတ်ႇထိုင်ပၼ်ၵႂႃႇ လၢတ်ႈပၼ်ၵႃႈၼႆႉၼႃႇၼေႃႈ။ ယၢမ်းလဵဝ် ဢၼ်ဢွၼ်ၵၼ်ယိူင်းၸူး ၵေႃႉၵေႃႉၶၼ်ႇထႃႇသုတ်းႁၢႆတၢႆၵႂႃႇ ႁဵတ်းလႄႈ ႁဵတ်းလူႇႁဵတ်းတၢၼ်း ႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ ၵၢၼ်လီၵွင်းမူးၵုသူဝ်ႇ ဢၽူႈဢယႃႇ တႃႇၵူၼ်းတၢႆၼၼ်ႉ ပိူင်ၼိုင်ႈ၊ တႃႇၵူၼ်းလိပ်းၸိူဝ်းၼႆႉၵေႃႈ ပိူင်ၼိုင်ႈ။ ၵၢၼ်လီၵွင်းမူးၵုသူဝ်ႇ လႆႈလူႇလႆႈတၢၼ်းၼႆႉ တႃႇၼၵုသူဝ်ႇ ၵၢမ်ႇၸေႇတၼႃႇတြႃး ဢၼ်လႆႈတုင်းၶၢမ်ႇဢဝ်သရၼ ဢၼ်လႆႈၵုင်ႇၵွမ်ႈၼွမ်းတၢမ်ႇ ၶုပ်ႉၵၢၼ်းဝၢၼ်းဝႆႈ ၽြႃးတြႃးသင်ႇၶႃႇရတၼႃႇ မႄႈၸဝ်ႈသၢမ်ပႃးၼႆႉ ပၼ်ဢမၵုသူဝ်ႇ ၵၢမ်ႇၸေႇတၼႃႇတြႃး ဢၼ်လႆႈတုင်းၶၢမ်ႇဢဝ်သရၼၵုင်ႇသၢမ်ပႃး ပဵၼ်တႃႇသီႇလႁႃႈပႃးၼႆႉ သီႇလၵုသူဝ်ႇ ၵၢမ်ႇၸေႇတၼႃႇတြႃး ဢၼ်ႁူဝ်ၸႂ်ပွႃးမျႃး ပွႃးမျႃး ပွႃးမျႃး ၸွမ်းသၽေႃးတြႃး သၽႃႇဝတြႃး တေႃႈလဵဝ် ၸႂ်ဢမ်ႇပူင်ႉထဵင်လႄႈ လဝ်ႈဢမ်ႇၵႂႃႇဝူၼ်ႉၶိူဝ်းၶိူဝ်းၵၢၼ် ဢမ်ႇဝူၼ်ႉလွင်ႈသင် ႁဵတ်းႁႂ်ႈထွမ်ႇတြႃးယူႇ ၸႂ်ႁူဝ်ၸႂ်ပွႃးၵႂႃႇ ပွႃးၵႂႃႇၼႆႉ ၽႃႇဝၼႃႇၵုသူဝ်ႇ ၵၢမ်ႇၸေႇတၼႃႇတြႃး လႆႈတုင်းၶၢမ်ႇဢသုမႃႇ ဢေႃးဝႃႇတၼႆႉ ထမ်ႇမတဝၼႃႇၵုသူဝ်ႇ ၵၢမ်ႇၸေႇတၼႃႇတြႃး လႆႈလူႇလႆႈတၢၼ်း ၶၼူမ်သေႃးမၼ်း ၶႂ်ႈၽွႆႇပေႃးၸိၼ်ႇၸိမ်း သုင်ႇၶူမ်ၽၢတ်ႇဝၢၼ်ႁွမ် ၽဵတ်ႉထိုင်ၼွၵ်ႈၼႃႈၽၢၵ်ႇႁူဝ်တူၼ် လူႇတႃႇၼၵုသၵုသမ်ႇ ၵူႈပိူင် မိူဝ်ႈဝႃးတင်းၶိုၼ်း မိူဝ်ႈသိုၼ်းတင်းဝၼ်း ပၼ်ယူႇၸွင်ႇၸွင်ႇ သတ်ႉထႃႇၸႃႇၵ ၽိၸွမ်း မိူဝ်ႈၼႆႉ ၵၢပ်ႈသွမ်းယႁၢၼ်းသင်ႇၶႃႇ တႃႇၼၵုသူဝ်ႇ ၵၢမ်ႇၸေႇတၼႃႇတြႃး ၵၢၼ်လီၵွင်းမူးၵုသူဝ်ႇ ၸိူဝ်းၼႆႉယဝ်ႉ။ ၶဝ်ပဵၼ်ဢထွၵ်ႈဢပၢမ်ႇဢွၼ် သူတၵႃႇတၵႃႇမ ယိင်းၸၢႆးၶိင်းၼၢႆး ၵူႈၵေႃႉ ဢၼ်ၼၼ်ႉ လွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈယုၵ်ႉသၢမ်ပိူင် ရၢပ်ႈပႅတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျၢတ်ႈၸၼတြႃးႁႃႈပိူင် ဢၸမီးၵႂႃႇ ဢၼိၵ်ႉၶႃႇရမၼ ဢၼ်ၵဵဝ်ႇလူဝ်ႇ မိုၼ်ႇယိင်ႈသႅၼ်ပိူင် ၸိူဝ်းၼၼ်ႉ ႁႂ်ႈၵၢတ်ႈၵၢင်းမုၼ်ၸူဝ်ႈ သႅၼ်ၸူဝ်ႈမုင်ႈသေလႄႈ ၼင်ႇၵႃႈမၢင်ႇမွင်းတွင်းတႃႉ လေႃးၵီႇလေႃးၵုတ်ႉတရႃႇ ၶျၢမ်းသႃႇတီႇပွႃး ႁႂ်ႈတၢမ်ႇၽူဝ်းတူဝ်တွၵ်ႇၶႂၢင်ႉၼႄ ၽႄႈတိူၼ်းၶိုၼ်ႈမႃးယႂ်ႇသုင်မႃး ႁႂ်ႈလႆႈယူႇလူၺ်ႈ ဢႃႇယုဝၼသုၶ ပရပတိၽႃႇၼ ၵျူဝ်းလူင်ႁႃႈပႃးႁေ လႆႈၵိုတ်းသၢင်ႈႁၢင်ႈပွင် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ လွၼ်ႉလွၼ်ႉသွၼ်ႉလိုပ်ႈသိုပ်ႇၵၼ် ပွၼ်ႉၽေးထပႃႇရမီႇ လီၵႂႃႇ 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 ယၢမ်းၶႃႈသမ်ႇသရႃႇ သဵင်ႈတၢတ်ႈ ဢၼ်တီႈမေႃးၸႃႉ ဢၼ်တီႈမႃႉၽဝၼၼ်ႉ ႁႂ်ႈဢွၼ်ၵၼ်တူၵ်းပဵၼ်ပုၵ်ႉၵူဝ်ႇ သုၶပတိပတႃႇ ၶိပ်ႉပႃႇပိၺ်ႇၺႃႇ ပုၵ်ႉၵူဝ်ႇ ၵျၢင်ႉတြႃးငၢႆႈငၢႆႈ လႆႈတြႃးငၢႆႈငၢႆႈ ဢွၵ်ႇပၢႆႈတထွင်ႇငႃးယႃႇ ၵိလေႇသႃႇ 1500 ပၢၵ်ႇသေ ႁူႉထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၼိပ်ႉပႃႇၼ သင်ႇၶတထၢတ်ႈ ဢေႇၵၼ်ႇတမုၵ်ႉၶျ ယႃႇႁၢင်ႉ ယႃႇႁၢတ်ႇ ယႃႇၵၢတ်ႈ ယႃႇၵၢင်ႉ ၽႂ်မၼ်း တင်းမူတ်းတင်းသဵင်ႈ သေၵမ်းတႃႉ။ သႃႇထု သႃႇထု သႃႇထု။ ၶႃႈၼိုင်ႈတၼ်း ယဝ်ႉတူဝ်ႈလီငၢမ်း ယၢမ်းလဵဝ် ဢၼ်ပဵၼ်သီထေႃးၸေႃးယႃႇ ၽြႃးတၵႃႇ မႄႈၸၢင်းတၢင်းယိင်းၼေႃႈၶႃႈ လူႇတၢၼ်း ဢၼ်ပဵၼ်ပရိၶႃႇရႃႇသင်ႇၵၢၼ်း ၽႃႈႁူမ်ႇၶူဝ်းၼွၼ်း ၶူဝ်းလူႇတၢင်းတၢၼ်း ဢသၢၵ်ႈၸိုင်ႇၸႃႉ လႆႈမႃးလူႇတၢၼ်း တမ်ႈတီႈၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ ဢထိၼႃႇ ၸဝ်ႈမျၢတ်ႈ ထၢၼ်ႇၶုၼ်သၢမ်ပႃး မိူဝ်ႈၼႆႉၵႃႈ ၵိုၵ်းပႃး လႆႈလူႇလႆႈတၢၼ်းဝႆႉ သင်ဝၢင်းၵျွင်း ၸွမ်းတၢင်းၵျွင်း ၵမ်ႇမထၢၼ်း ၼၢင်းႁွင်ႇၼႆႉ ယၢပ်ႇၼမ်ႉၵမ် ၸဝ်ႈမိူဝ်ႈၼႆႉ သဵင်ႈသဵင်ႈတီႈၶႃႈယဝ်ႉၼႆလႄႈ ဢမျႃႉဝေႇပၼ် ယိူင်းဢၢၼ်းၸူးၵေႃႉ ဢၼ်လုၵ်ႉ ဢၼ်ပဵၼ် ပေႃႈၶႃႈ ယႃႇၸေႃးဝႃႇတ လုင်းပွႆးၸၢႆးၵျေႃႇ ၵႂႃႇၼိၸ်ႉၸၵမ်ႇတြႃး ၽူႈလၢႆႈၶၢႆႉၶၢပ်ႈၵႂႃႇသေယဝ်ႉလႄႈ မိူဝ်ႈၼႆႉ တေဢမျႃႉဝေႇပၼ် ႁဝ်းၶႃႈ ထမ်ႇမသဝၼႃႇ ဢပွင်းတင်းသဵင်ႈတင်းမူတ်း ဢၼ်ၸိူဝ်းလႆႈမႃးလူႇမႃးလွင်း မႃးဝၢင်းမႃးပွင်း ဝၼ်းမိူဝ်ႈၼႆႉၼႆၵေႃႈ ႁဵတ်းၼင်ႇ ပတႃႇၼုမေႃးတၼသေယဝ်ႉလႄႈ ၵုသူဝ်ႇၶၢမ်ႇ ဢမျႃႉ ဢမျႃႉ လႆႈထိုင်ၸိုင်ၵၼ်သေၵမ်းၼႆ သေၸႃႉ မိူဝ်ႈၼႆႉၵႂႃႇၵမ်းလဵဝ် တီႈၶႃႈယဝ်ႉ။ သႃႇထုၸဝ်ႈ သႃႇထု မိူဝ်ႈၼႆႉ ငိၼ်းလႄႈ တွင်းတႃႇ ၵုၼ်မေႃႁွင်ႇဢိူဝ်ႈ တင်းၵႃႈ 242 သလွင်ႇမွင်းႁၢမ်ႇ သၢမ်ၶႃႈ ၸုၼ်လုင်း ၽုင်းမီး မႁီမၼ်ႇထၼေႃးၼေႃႈ။ ၵုၼ်ဢၼ်ႁိူဝ်ႈလူင်သၢင်ႈၽေႃး ၽြႃးမႃးသိုၵ်း ၶိုၵ်ႉၶူဝ်ၶူဝ်လႆႈ တၢင်းပႆၸွမ်းထႅင်ႈၼိပ်ႉပၢၼ်ႇ မိူဝ်ႈၼႆႉ ၶႅၼ်းတေႃႈမႃးဢဝ် တႃႇၼ တႃႇၼမ် တၢင်းတၢၼ်း ၽြႃးတၵႃႇ မႄႈသၢင်ႇတၢၼ်းယုၼ်း မႄႈသၢင်ႇတၢၼ်းယုၼ်း ၶဝ်ၸဝ်ႈ မီးလုၵ်ႈတင်းလိူၼ်တင်းယိင်း ၸီးၸုင်ၵုင်ႇၽွင်း ႁူမ်ႈၵၼ် ႁူမ်ႈၵၼ် လႆႈမႃးပိဝ်ၸူးႁႅၼ်း ၸွမ်းလူႇၸွမ်းၵူၼ်း ဢၼိၵ်ႉၸၶၼ်ႇထႃႇ မရၼ ႁွင်ႉပၼ်ၵီႈ ၵႂႃႇၽၼ်းၼီႈပျွင်းသွမ်း ၵႃႈယၢၼ်ႁိူၼ်းယေး တႃႇၼၶဝ်ၸဝ်ႈ မၼ်းၼႆႉမီးၼမ်ပေႃးၸေး တၵ်းလႆႈမႃးၸီးဢၼ်တင်ႈတၢၼ်းၶဝ်ၸဝ်ႈ မၼ်းၼႆႉမီးတဵမ်ပရိၵ်ႉၶရႃႇ ၽႃႈႁူမ်ႇၽႃႈၵွပ်ႇ ပရိၵ်ႉၶရႃႇ သင်ႇၵၢၼ် ယွင်ႈတၢၼ်း ၽိုၼ်လိူင် လၢႆပိူင်လၢႆမဵဝ်း မိူဝ်ႈၼႆႉ ၵုသူဝ်ႇဢၵျူဝ်း တင်းမႃးၶွႆးပၼ်ပေႃးၸေး ၵေႃႈတူဝ်ႈလိူဝ်မိူင်းၵူႈၽင် မိူဝ်ႈၼႆႉၵေႃႈ ၸႃႉတႃႇၼၵုသူဝ်ႇ ဢဝ်ၶႃႈ တမႃးဝႆႈႁွတ်ႈ ပေႃႈမႄႈမႃႇတႃႇ သြႃႇၽႃႉၵုင်ႇၵႂၢင်ႈ တၢင်ႇႁၢင်ႈၸဵင်ႇ တၢင်ႇဢွၼ်တၢင်း တဵမ်လီသွႆးၺႃႇ ၸႃႇတိပီႈၼွင်ႉ ငိုၼ်းၸၢပ်ႈတိတ်း ၸိုင်ယူႇပွင်ၼေႃႈ။ ဢဝ်တဵမ်ၶုၼ်ၵိၼ်ၼိူဝ်တိူင်း လႄႈမိူင်းလူင်ဢႅင်ႇဝႃႈ လမ်းပႃးမိူင်းႁဝ်း မူႇၼေႇလႄႈၶျႃႉ ၽယႃးၼွႆႉ ဢလွင်းဝေႇၵဵင်ႇ မိူဝ်ႈၼႆႉဝႃႈ သဵင်ႈလူၺ်ႈတၢင်း ၼိူဝ်ၼႆႉမဝ်းၵႃး ၵိုၵ်းပႃးၽီလွႆၽီမိူင်း လႄႈတိူင်းလူင်ပူင်ပီ ၵေႃႈၽႃႈပၼ်ၸေးတူဝ်ၸွတ်ႇ တဵမ်တီႈတေဝႃႈ တီႈဝိင်ႇၼႂ်းလိင်ႇတွင်ၼေႃႈ သၵေႃႇသၢင်ႇသၢင်ႇ သဝ်းၵုင်ႇၶူင်းဝူၼ်ႉ ဢဝ်ၸဵမ်မိူင်းၽီႁူၵ်းပၢင်ႇ မိူင်းသၢင်ႇသဝ်းၶူင်းလူင်းပႃး ပိၵ်ႉတႃႇပိၵ်ႉတူႇ ဢသုရိၵဵင်ႇ ဢလၢႆးၽႆးမေႃး ယၵ်ႉၶေႃႈမိူင်းၵႃႈၶီႈၶိုၼ်ႈ ၼႂ်းတူဝ်သတ်းတၢင်းလူင်ဢလူင် တူဝ်ၵွင်မႃးၵွင်ၵေႃႈ ယႂ်ႇၽွင်လုၼ်ႈႁၢတ်ႇႁၢႆႉ မိူဝ်ႈၼႆႉႁဝ်းၶႃႈ တၵ်းဝႆႈပၼ်ၵုသူဝ်ႇ ပူႇတူဝ်ႈၵျေႃႇ ပေႃးလႆႈပဵၼ်ၼင်ႇၵၼ် သဵင်ႈလူၺ်ႈတႃႉ ၼိူဝ်ၼႆႉမဝ်းၵႃး ၵိုၵ်းပႃးဢဝ်တဵမ်တူဝ် သဝ်းၼိူဝ်လွႆၵွႆၵွႆ ၵေႃႈမီးတဵမ်ၵဝ်ႈၵုင်ႇတေ တၢင်းၵႃႈတူဝ်ယူႇၼမ်ႉသိပ်းလၢပ်ႈ ဢမ်ႇၸီႇႁဝ်းၶႃႈပၼ်ၸေး တဵမ်တီႈတူဝ်လဵၵ်ႉတူဝ်ၸေး ႁဝ်းၶႃႈတင်းၺႃးပၼ်ၵျူဝ်းပီး ၸင်ႇဝႃႈ သပ်ႉပေႇသတ်ႉတႃႇ သတ်ႉတဝႃႇမဵဝ်းမဵဝ်း သင်ဝႃႈ မိူဝ်ႈလႂ်ထိုင်ပၢၼ်ၼႆႉ ၸဝ်ႈဝၢၼ်ႈၽုင်း ၸဝ်ႈဝၢၼ်ႈၽုင်း ၽြႃးသႅင်လၢဝ် ၸဝ်ႈၶဝ်မီးတီႈ လူင်ၽေးၼႃးမုၼ်ၵုၼ်ႁဝ်း ၸင်ႇႁႂ်ႈၵိူတ်ႇထူပ်းၺႃးၶျွတ်ႈ ယႃႇလွတ်ႈလူၺ်ႈတၢမ် ၸင်ႇဝႃႈ ၽၢၼ်ႇတေ ၽၢၼ်ႇတေ သိၼ်ၽယႃး ၽုင်းဢႁူၵ်းထၢၼ်ႇ ၼႂ်းပဵင်းၶၼ်တွၼ်ႈၶူး ဝႃႈထုၼ်းပျႃးယွင်ႈၽဵင်ႇ မႆႈယႃႇမႆႈၸူးၼူၵ်ႉတူဝ် တီႈႁဝ်းၶႃႈတင်းသဵင်ႈ ဢၢႆႈၵိင်ႇၵိင်ႇ တၵူဝ်မေႃဝၢင်း ဢိမမ်ႇ တႃႇၼမ်ႇ တႃႇၼႃႇ ၸႃႇၸႃႇ ၵူႈယိူင်ႈ သိုပ်ႇၼိုင်ႈၶွင်တႃႇၼိူဝ်ၼႆႉ တႃႇၼႃႇၶဝ်ၸဝ်ႈ မၼ်းၼႆႉ မီးတဵမ်တဵမ်တမ် ၼမ်ၼႃႇၵႃႈလွင်ႈ ၺႅၵ်ႉၸွင်ႈၺႅၵ်ႉပီႈ တီႈၶမ်းတမ်ၽႅင် ဝၢင်းၽႅင်ယွတ်ႈ တၢၼ်ႇမၼ်းၼႆႉ ယူႇၵႂၢမ်းၵၢၼ်ၵေႃႈ ၵၢပ်ႈၸဝ်ႈဢၢပ်ႈၸဝ်ႈ တီႈၶႃႈယဝ်ႉ။ တႃႇၼႃႇၶဝ်ၸဝ်ႈ မၼ်းၼႆႉ မီးတဵမ်ၶုၼ်သႅင်ၸၢမ်း ၶမ်းတမ်းၵၼ်ႇ တိုၼ်းမၢၵ်ႇမူႉ ၸူႉပၼ်ၶရုဝတ်ႉတၢၼ်း ၶဝ်ႈၼမ်ႉထွမ်ႇပႃး ၼႂ်းတၢၼ်းၸွမ်း တိုဝ်ႉတိုဝ်ႉတၢႆ ၼၢႆႇသိၼ်ၶျႃး ဝၢင်းမိူဝ်ႈယၢမ်းလဵဝ်ဢၶႃႈ။ ၸိုင်ပေႃးၶဝ်ၸဝ်ႈ မႄႈလုၵ်ႈ တႅင်ႇထုၵ်ႇ ပုပ်ႉပမုင်ႇၸႃႇ ပရႃႇပီႇတိ ၸေႇၼႃႇ သထႃႇ ၸေႇတတၢၼ်းၸွမ်း ၸင်ႇဝႃႈ ၵႃႈလႅင်ၵႃႈတၸႂ် ၵႃႈဢၼ်ၵေႃႉၽူႈၽိတ်းတႃႇ ၸႅၵ်ႇတႃႇလၢႆၸႃႇ လႆႈၶၼ်ႇထႃႇၶိုၼ်းၼႆၼႆႉ ဢတိတ်ႉထေႃး ယေးမႃးယွႆႈ ၶဝ်ၸဝ်ႈၵူၼ်းလိပ်းလီမၢတ်ႈၵူၼ်းတၢႆ လႄႈ ၸႂ်မၢႆၶုပ်ႉထွတ်ႈသူပ်း ၵူမ်ႈမွမ်ၸႂ်ၼႂ်းၶိင်း မိင်ႇမေႃး ဢူဝ်ႈၼေႃႈ ဢူဝ်ႈၼေႃႈ တၢပ်ႈၸႂ်လိူၼ်း မိူဝ်ႈၼႆႉ တၵ်းဝႆႈပၼ်ၵုသူဝ်ႇ ပူႇတူဝ်ႈ ၵျေႃႇပေႃႇလႄႈ လႆႈၸိူင်ႉၼင်ႇၵၼ် သဵင်ႈလူၺ်ႈတႃႉ။ တႄႉၶိၼ်ႇၼေႃႈ ဢလူဝ်ႇ ၸႂ်ၶူႈပႃႇတေႇတွႃႇ ၶျုၼ်ႇၶျႃႇ ယွတ်ႈတႃႇၼ ၶဝ်ၸဝ်ႈ မိူဝ်ႈၼႆႉ ထူးထူး ဢပျႃးဢပျႃး ၵေႃႈတၵ်းမႃးႁိူဝ်ႈၽၢင် ၽွင်းတိုၼ်ႇႁႆႈထွၵ်ႈ မုင်ႈၸိၵ်းတွႃႇ မိူဝ်ႈၼႆႉ ၸဝ်ႈၶဝ် ဢႃႇပဝႃႇ လူႇတႃႇၼ ယုၵ်ႉတၢင်ႇတႃႇ ယေႃးသွၵ်ႇ ၸေႇလႄႈ ႁွင်ႈထုင်း တိသရၼေႇၼ တင်းၶၢဝ်ၶႃႈ လဵပ်ႈယႂ်ႇမႂ်ႇ ၵဝ်ၼုမ်ႇထဝ်ႈ တင်းသဵင်ႈ လႆႈမႃးၶၢမ်ႇဢဝ် တၼႃႇပုင်ႇ ပိၼ်ႇၸသီႇထူၼ်ႈႁႃႈ ႁဵတ်းႁႂ်ႈမၼ်းပိူင်ႈ ႁဵတ်းမွၵ်ႇပႂ်ႉႁူဝ်။ ဢိမိၼႃႇ ပုင်ႇၺၵႃႇမိၼႃႇ ၵျူဝ်းၽူႈလိၽူႈတၢႆ ၽူႈဢၢႆႈၽူႈယၢင်း ၼၢင်းၵုၼ်ႇမုၼ်မီးဢမျႃး တေယႃႇၶႅပ်ႇၽႃႈ တူဝ်ယႃႇၽၵ်းလူၺ်ႈတၢမ် ၸင်ႇဝႃႈ ၵလႅင်ႇၵရၸႂ် ၵၢၼ်ၵွၼ်ႇတႃႇယၢၼ်ႇၸွပ်ႇၸွင်ႇ ဢၵျွင်းမေႃမီးလႄႈ ၵႂၢမ်းသူဝ်ႈလႄႈ ၽိတ်းၵႂႃႇပျႃးၵႂႃႇ။ မိူဝ်ႈၼႆႉ လီၵေႃႈလႆႈလီလူၺ်ႈ မုၼ်တႃႇၼ မုၼ်သီႇလ ဢီႇၸၶျႃႇႁၢတ်ႇႁၢႆပၼ် ၵႂႃႇယိၼ်းယေး ပေႃးလႆႈယၢၼ်ၽိၼ်း။ သင်ဝႃႈၵႂႃႇပဵၼ်ၵူၼ်းၵေႃႈ လႆႈပဵၼ်ၵူၼ်းလီၼေႃႈ၊ သင်ဝႃႈၵႂႃႇပဵၼ်ၽီၵေႃႈ လႆႈပဵၼ်ၽီၵွင်း ႁႂ်ႈလႆႈၵိၼ်လႅင်းၼွၼ်း ၼိူဝ်တုင်းသႅင်တုင်းၶမ်း ၼႂ်းဝၼ်းယၢမ်းၶိုင်ႈတၢင်းၵီႈလႄႈ ယႃႇၸပ်းယႃႇပေႃႇ ၸဵမ်ပီၵေႃႉၶႂ်ႈလႄႈ ၵေႃႉပႆႇၶႂ်ႈ ႁႂ်ႈလႆႈမိူၼ်ၼင်ႇၸၢမ်ၸေႃႇ ၼႂ်းၼႃႈႁေႃထီးၼၢင်းလွမ်ႉၵၼ်ဝီ။ သင်ဝႃႈမိူဝ်ႈလႂ် ၶွပ်ႈၶႃႈထိုင်ၵိင်ႇ ၸိၵိင်ႇမုၼိင်ႇ တႃႇရိမိတိယ ၵႅၼ်ႇၸဝ်ႈပၢင်ၵေႃႇပဵၼ်ၽြႃးမိူဝ်ႈၼၼ်ႉ ၵမ်းၼၼ်ႉ ၸင်ႇႁႂ်ႈၸဵမ်မၼ်း ၸိူဝ်းလိပ်းၸိူဝ်းတၢႆ လႆႈပဵၼ်သၢႆပဵၼ်ၶိူဝ်း မိူဝ်းၸွမ်းသႅင်လႃႈၼေႃႈ မင်ႇၽြႃး ယႃႇၶိုၼ်ႈမႃး တေၼမ်တေယုၵ်ႉသုၵ်ႉသဵင်ႈ ၽွမ်ႉၵၼ်ၶိုၼ်ႈမိူဝ်းတၢမ်ၼိပ်ႉပၢၼ်ႇ ၽုင်ဢိင်တဵင်ႈ တၢင်းသဵင်ႈလူၺ်ႈတႃႉ မုၼ်ၼွႆႉ မုၼ်ၼွႆႉ လိၼ်မိူင်းၶမ်းၼွမ်း ၵုသူဝ်ႇတၢင်းလီ တီႈၼႆႈမီးယႂ်ႇ ႁႂ်ႈလႆႈၽဵင်ႇပဵင်းၵၼ်၊ ၵုသူဝ်ႇတၢင်းလီ တီႈၼႆႈမီးယႂ်ႇမီးၼမ် ႁႂ်ႈလႆႈၽဵင်ႇပဵင်းၵၼ်သေၵမ်း။ ၵူၺ်းၵႃႈ ၵုသူဝ်ႇၸူဝ်ႈတြႃး မိူဝ်ႈၼႆႉ ဢူၺ်းၶျႃးဝတ်ႉဝႃႈ ဢၼ်ပဵၼ် ၵေႃႈၶႃႈ ဢူးယႃႇသေႃးဝႃႇတ ပႆၸႃႉၵျေႃႇ လူၺ်ႈႁိၼ်ၶွၼ်ငဝ်း ၵႂႃႇယူႇသဝ်းတီႈႁၢႆႉၵေႃႈ မိူဝ်ႈၼႆႉ ၶႂ်ႈဢႃႇတီႈလီ တူၵ်းတီႈၶီ ၶႂ်ႈဢႃႇတီႈမျၢတ်ႈ ယႃႇၵၢတ်ႈယႃႇလွႆး ႁႂ်ႈလႆႈၽဵင်ႇပဵင်းၵၼ်သေၵမ်း ၵူႈပုင်ႇၵူႈၶူင်း ၵူႈၶုၼ်ၵူႈၼၢင်း ၵူႈၵေႃႉၵူႈၵူၼ်းသေၵမ်း တီႈၶႃႈၸဝ်ႈဢေႃႈ။ သႃႇထု သႃႇထု သႃႇထု။ တၢင်းလီမီးယႂ်ႇ ႁႂ်ႈလႆႈၽဵင်ႇပဵင်းၵၼ်သေၵမ်း တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ တၢင်းလီမီးယႂ်ႇ ႁႂ်ႈလႆႈၽဵင်ႇပဵင်းၵၼ်သေၵမ်း တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ တၢင်းလီမီးယႂ်ႇ ႁႂ်ႈလႆႈၽဵင်ႇပဵင်းၵၼ်သေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ ယႃႇၼမ်ၵမ်တဝ်ႈ ယဝ်ႉတူဝ်ႈလီငၢမ်းယၢမ်းလဵဝ်။ ၼင်ႇၵၢၼ်တူဝ်သူးလူင်သီႇပႃး တပႃးပႃးပေႃး ပျေႉၸုင်ႇသိုဝ်ႈၽၢႆႇယိင်းမၼ်း ယဝ်ႉၵေႃႈ ယၢမ်းလဵဝ် ၶႃႈၽွမ်ႉပူႇၸေႃႇၵၼ်ႇတေႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဢတိၺၢတ်ႈ ၸဝ်ႈသၢမ်တူၼ်သၢမ်ပႃး ၽွမ်ႉၵၼ်ၵၼ်ႇတေႃး သင်ႇၶႃႇမျၢတ်ႈ သမႃး ၸဝ်ႈၵျေးၸူး ၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆးၶႃႈ။ ဢေႃႈၶႃႈ သႃႇၽႃႇသ ၵႃႇယၵမ်ႇမ ၸိတၵမ်ႇ မၼေႃးၵမ်ႇ ၸိတၵမ်ႇ မၼေႃးၵမ်ႇ ၸိတၵမ်ႇ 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 ဝိပတိ ၸႃႇရၵ ပတိ ၵိၼ်ႇၼိယ ၽေ ၺ ယ ၽေႃး တိယ ၼိပ်ႉပၢၼ်ႇ ၶၼႃႇ တေယ ၸႃႇၺ ၵေႃႈ ယဝ်ႉယႃႇပႃႇ ယေႃး ဢိသ ဢၢႆႈ သပ်ႉပိတိယော ဝိဝေႇသန္တု တေႃးၵေႃး ရေႃးၵေႃး ဝိၼႃႇသတု မႃႇတေႇ ပဝတ်ႉတု မၼေႇယ သုၶီ ႁေႃးတု ၽဝ ဢၽိဝႃႇတၼႃႇ သီႇလိသႃႇ ၽုတ်ႉထ ၼိတ်ႉၸ ဝုတ်ႉထ ပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်။ ပၼ်ႇၸႃႇ ပၼ်ႇၸႃႇ သင်ႇၶႃႇ ငိုၼ်း ယၢင်ႇ